ၼႆႉ ဢမ်ႇမီးၽႂ်တေၸႅၵ်ႇပၼ်ငိုၼ်းၵၼ်ဢလၢႆ။ ၾၢင်ႉ ထုၵ်ႇလွၵ်ႇလႅၼ်ၵိၼ်ငိုၼ်းတၢင်းဢွၼ်ႊလၢႆႊသေ ႁဵတ်းႁႂ်ႈၸၢတ်ႈပၢၼ်လူႉသုမ်းၼႆႉ မီးမႃးၼမ်ၼႃႇယဝ်ႉ။ လူင်းတိုၼ်းလၢင်းတၢင်းဢွၼ်ႊလၢႆႊသေ ထိုင်တီႈပေႃးမၢၵ်ႈမီးလီပဵၼ်ၼႆႉ ဢမ်ႇတွၼ်ႈမီး။ ယႃႇယုမ်ႇသေ ဢူၼ်းငိုၼ်းသူင်ႇငိုၼ်းပၼ် ၸုမ်းၵူၼ်းလွၵ်ႇလႅၼ်ၵိၼ်ငိုၼ်းမႃးတၢင်းဢွၼ်ႊလၢႆႊလႃးလႃး။ ၼႂ်းမိူင်းၶူင်းၵၢင်ၼႆႉ ဢမ်ႇမီးၽႂ်တေၸႅၵ်ႇပၼ်ငိုၼ်းၵၼ်ဢလၢႆ။ ၾၢင်ႉ ထုၵ်ႇလွၵ်ႇလႅၼ်ၵိၼ်ငိုၼ်းတၢင်းဢွၼ်ႊလၢႆႊသေ ႁဵတ်းႁႂ်ႈၸၢတ်ႈပၢၼ်လူႉသုမ်းၼႆႉ မီးမႃးၼမ်ၼႃႇယဝ်ႉ။ လူင်းတိုၼ်းလၢင်းတၢင်းဢွၼ်ႊလၢႆႊသေ ထိုင်တီႈပေႃးမၢၵ်ႈမီးလီပဵၼ်ၼႆႉ ဢမ်ႇတွၼ်ႈမီး။ ယႃႇယုမ်ႇသေ ဢူၼ်းငိုၼ်းသူင်ႇငိုၼ်းပၼ် ၸုမ်းၵူၼ်းလွၵ်ႇလႅၼ်ၵိၼ်ငိုၼ်းမႃးတၢင်းဢွၼ်ႊလၢႆႊလႃးလႃး။ ၼႂ်းမိူင်းၶူင်းၵၢင်ၼႆႉ ဢမ်ႇမီးၽႂ်တေၸႅၵ်ႇပၼ်ငိုၼ်းၵၼ်ဢလၢႆ။ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈ ၵႃႈတင်းသဵင်ႈၶႃႈၼေႃႈ။ မႂ်ႇသုင်တွင်ႈတၵ်ႉၸူးတီႈၼႂ်းၵူႈၶျွင်ႈတၢင်းၶႃႈၼေႃႈ ပီႈၼွင်ႉၶႃႈ၊ ၵူႈၼႂ်းလၢႆးၵၢၼ် ၵူႈၼႂ်းပလႅတ်ႉၾွမ်ႇၼႆႉၶႃႈၼေႃႈ ပီႈၼွင်ႉၶႃႈ၊ တေမီးၼႂ်း တိၵ်ႉတွၵ်ႉ ယူႇထုပ်ႉ ၾဵတ်ႉပုၵ်ႉ ၼႆႉၶႃႈၼႃႇ။ သင်ၸိူဝ်ႉဝႃႈ သဵင်ၶႃႈႁဝ်း ၸၢႆးသႅင်ယွတ်ႈ ဢမ်ႇၸႅင်ႈလီၼႆၵေႃႈ လၢတ်ႈမႃးလႆႈယူႇၼႆၶႃႈၼေႃႈ။ ယဝ်ႉၵေႃႈ မိူဝ်ႈလဵဝ် တီႈပိုၼ်ႉတီႈပီႈၼွင်ႉၶႃႈ ပဵၼ်ႁိုဝ်ၽွင်ႈ ငဝ်းလၢႆး လွင်ႈၵႂႃႇလွင်ႈမႃးၼႆၶႃႈၼေႃႈ၊ လွင်ႈႁႃၵိၼ်လဵင်ႉတွင်ႉၸိူဝ်းၼႆႉ ပဵၼ်ႁိုဝ်ၽွင်ႈၼႆၵေႃႈ ယႃႇပေလိုမ်း ၶွမ်းမႅၼ်ႉမႃးလၢတ်ႈၼႄၵၼ်ၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ငဝ်းလၢႆးမိူဝ်ႈလဵဝ်ၵေႃႈ ၸိူင်ႉၼင်ႇႁူႉၵၼ်ၶႃႈၼႃႇ။ လၢႆလၢႆလွင်ႈ လၢႆလၢႆဢၼ်ၼႆႉ တေမီးလွင်ႈၶွင်ႈၶမ် ႁင်းၽႂ်ႁင်းမၼ်းၼႆၶႃႈၼေႃႈ။ ဢဝ်ၵႆႉၵႃႈဝႃႈ ၼင်ႇႁိုဝ် ၵူၼ်းတင်းၼမ် ပေႃးတေႁူႉၸွမ်းသေၼႆ မၢင်ပွၵ်ႈၵေႃႈ ၸၢင်ႈတေမီးလွင်ႈၵႄႈလိတ်ႈမၼ်းမႃးၸွမ်းၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ႁဝ်းၶႃႈ လူဝ်ႇလႆႈပိုၼ်ၽႄႈ လူဝ်ႇလႆႈပၼ်တၢင်းႁူႉ လူဝ်ႇလႆႈမေႃဢွၵ်ႇသဵင်ၼမ်ၼမ်ၼႆၶႃႈၼေႃႈ။ ပေႃးၶႃႈဢမ်ႇဢွၵ်ႇသဵင် ပေႃးၶႃႈဢမ်ႇပိုၼ်ၽႄႈၼႆၸိုင်ၼႆ လွင်ႈၶွင်ႈၶမ် လွင်ႈပၼ်ႁႃတီႈၼႂ်းတူင်ႇဝူင်းႁဝ်းၶႃႈၸိူဝ်းၼၼ်ႉၼႆ ယူႇၶေႇ ၽႂ်ၵေႃႈတေဢမ်ႇႁူႉႁၼ်ၸွမ်းႁဝ်းလႆႈၼႆၶႃႈၼေႃႈ။ ၸင်ႇၼၼ်လႄႈ သင်ၸိူဝ်ႉဝႃႈ ႁဝ်းၶႃႈဢွၵ်ႇသဵင်ပၼ်ၵူၼ်းတင်းၼမ်ၼႆၵေႃႈ မၼ်းၵေႃႈမီးၼမ်ႉတွၼ်းၽွၼ်းလီ လၢႆလၢႆလွင်ႈ လၢႆလၢႆဢၼ်ၼႆၶႃႈၼႃႇ။ ဢေႃႈၶႃႈ မႂ်ႇသုင်ၵူႈၵေႃႉၶႃႈဢေႃႈ။ မႂ်ႇသုင်ပီႈၼွင်ႉၼႂ်း ၾဵတ်ႉပုၵ်ႉ ယူႇထုပ်ႉ တိၵ်ႉတွၵ်ႉ ၵူႈဢၼ်ၶႃႈၼေႃႈ။ ၼႂ်းလၢႆးၵၢၼ်ၶၢဝ်ႇၽူႈတွႆႇႁွၵ်ႈၶႃႈၼႆႉၼႆၸိုင်ၼႆ ႁဝ်းၶႃႈတေဢွၵ်ႇ ပဵၼ်လၢႆပလႅတ်ႉၾွမ်ႇၶႃႈ။ ဢမ်ႇဝႃႈတေပဵၼ်ၼႂ်း တႄႇလီႇၵရႅမ်ႇၼႆၶႃႈၼေႃႈ၊ ၼႂ်းဝႅပ်ႉသၢႆႉ ၼႂ်းၾဵတ်ႉပုၵ်ႉ ၼႂ်းယူႇထုပ်ႉ ၼႂ်းတိၵ်ႉတွၵ်ႉ မိူဝ်ႈလဵဝ်ၼႆႉၼႆၶႃႈၼေႃႈ။ ၵေႃႈ ၶၢဝ်ႇၼႂ်းတၢင်ႇၵူႈဝၼ်းၶႃႈ မီးၵူႈဝၼ်းၶႃႈ ပီႈၼွင်ႉၶႃႈ။ ဢပ်ႉတဵတ်ႉပၼ်ၵူႈဝၼ်းၼႆၶႃႈၼေႃႈ။ သင်ၸိူဝ်ႉဝႃႈ ၶႂ်ႈလူဢၢၼ်ႇ ၶႂ်ႈထွမ်ႇသဵင်ၵႂၢမ်းတႆး ၵႂၢမ်းတႆးၽဵၼ်ႈၽဵၼ်ႈၼႆၶႃႈၼေႃႈ ပီႈၼွင်ႉၶႃႈ။ လၢတ်ႈၵႂၢမ်းတႆး ၵမ်ႈပႃႈၼမ်ၵေႃႈ တေၵဵဝ်ႇၵပ်းလွင်ႈမိူင်းတႆးၼႆၶႃႈၼႃႇ။ ၵမ်ႈၽွင်ႈတေထၢမ်မႃးဝႃႈ ပေႃးဝႃႈၶၢဝ်ႇၽူႈတွႆႇႁွၵ်ႈၼႆႉ ၵမ်ႈၼမ်တေႁဵတ်းၶၢဝ်ႇယၢင်ႇဢေႈ ႁဵတ်းၶၢဝ်ႇၼွၵ်ႈမိူင်းႁႃႉ သင်ႁႃႉၼႆ မၼ်းၵေႃႈတေလေႃးလေႃးလႄးလႄးၵၼ်ၵေႃႈတေမီးယူႇၶႃႈ။ ၵူၺ်းၵႃႈဝႃႈ ဢၼ်ႁဵတ်းလၵ်းလၵ်းတႄႉၵေႃႈ ပဵၼ်တွၼ်ႈတႃႇမိူင်းတႆးၼႆၶႃႈၼေႃႈ။ ပၼ်ႁႃလူင်မိူင်းတႆးၼႆႉ မၼ်းမီးၵူႈၶၵ်ႉတွၼ်ႈ မၼ်းမီးလၢႆဢၼ် မၼ်းမီးလၢႆသဵၼ်ႈၼႃႇၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်ၼႆ ဢမ်ႇယဝ်ႉဢမ်ႇဝၢႆးလႆႈသေပွၵ်ႈ။ ပေႃးၶႃႈမႃးတူၺ်းၼႂ်းၶၢဝ်ႇၼႆ ပီႈၼွင်ႉၶႃႈၵေႃႈတေႁူႉၶႃႈၼေႃႈ။ ၸဵမ်ဢဝ်လွင်ႈ ၸုမ်းယိပ်းၵွင်ႈၵၢင်ႇလႄႈသင်ၼႆၶႃႈၼေႃႈ။ ၸဵမ်ဢဝ်ၵၢၼ်မိူင်း ပႃႇတီႇၵၢၼ်မိူင်းၸိူဝ်းၼႆႉၼႆၶႃႈၼေႃႈ။ မိူၼ်မိူဝ်ႈလဵဝ်ၼႆႉၵေႃႈ သိုၵ်းမၢၼ်ႈတႄႇႁဵတ်းသၽႃး တႄႇႁဵတ်း တေၶွတ်ႇ တေလႆႈဝႃႈႁိုဝ် ဢၼ်ၶဝ်ၶွတ်ႇၽွတ်ႈလူင်ပွင်ၸိုင်ႈမႂ်ႇမႃးၵေႃႈ မိူဝ်ႈလဵဝ်ၼႆႉ ၸမ်ထိုင်ၶၵ်ႉတွၼ်ႈတေယဝ်ႉတူဝ်ႈယဝ်ႉၼႆၶႃႈၼေႃႈ။ ၸိူဝ်းၼႆႉၵေႃႈ မၢင်ၵေႃႉၵေႃႈတေဝႃႈ မၼ်းဢမ်ႇၸႂ်ႈတၢင်းၵၢၼ်ဝႃႈၼႆသေတႃႉၵေႃႈ သိုၵ်းမၢၼ်ႈတႄႉ ၶိုၼ်းႁဵတ်းယူႇ မႅၵ်ႈမႅၵ်ႈၼႆၶႃႈၼေႃႈ ပီႈၼွင်ႉၶႃႈ။ ၵွပ်ႈပိူဝ်ႈၼၼ်ၵေႃႈ ငဝ်းလၢႆးၸိူဝ်းၼႆႉၵေႃႈ ၼင်ႇႁိုဝ်ပေႃးတေဢမ်ႇၶၢတ်ႇသၢႆ ၼင်ႇႁိုဝ်ပေႃးတေဢမ်ႇလပ်းသၢႆႁူသၢႆတႃပီႈၼွင်ႉၶႃႈၼၼ်ႉၼႆ ၶၢဝ်ႇၽူႈတွႆႇႁွၵ်ႈၶႃႈ ဢွၵ်ႇပၼ်ယူႇၵူႈဝၼ်းၼႆၶႃႈ ပီႈၼွင်ႉၶႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉတႄႉၵေႃႈ ၶႃႈႁဝ်းလႆႈတင်ႈႁူဝ်ၶေႃႈဝႆႉဝႃႈ မႄႈၼမ်ႉၵူႈသၢႆၼႆႉၼႆၶႃႈၼေႃႈ ပဵၼ်သဵၼ်ႈလိူတ်ႈ ပဵၼ်သဵၼ်ႈလိူတ်ႈၼႆၶႃႈၼေႃႈ ပီႈၼွင်ႉၶႃႈ။ မႄႈၼမ်ႉၵူႈသၢႆၼႆႉ ပဵၼ်သဵၼ်ႈလိူတ်ႈလုမ်ႈၾႃႉၼႆၶႃႈ။ ဢေႃႈ ၵေႃႈတေဢဝ်ၵဵဝ်ႇၵပ်းလွင်ႈၼမ်ႉ ၵႄႈၼမ်ႉ သၢႆၼမ်ႉ မႄႈၼမ်ႉၸိူဝ်းၼႆႉ ယဝ်ႉၵေႃႈ မႃးလၢတ်ႈၼႄပၼ်ပီႈၼွင်ႉၶႃႈၵႂႃႇၼႆၶႃႈၼေႃႈ။ သင်ၸိူဝ်ႉဝႃႈ ၶဝ်ႈမႃးတီႈၼႂ်းလၢႆးၵၢၼ်ၶႃႈ ဢၼ်ၶႃႈလၢတ်ႈယူႇမိူဝ်ႈလဵဝ်ယဝ်ႉၼႆၸိုင် ယႃႇပေၽုမ်ႈၼႅတ်ႈၶၢမ်ႈၵႂႃႇပႅတ်ႈၼႆၶႃႈၼေႃႈ။ ႁဵတ်းၵေႃႉပဵၼ်ဢူၺ်းၵေႃႉဢူၺ်းသႄႈၵၼ်ၵွၼ်ႇ ယဝ်ႉၵေႃႈ တီႈလႂ်လႄႈ ၶႃႈလၢတ်ႈပႆႇမႅၼ်ႈပႆႇထုၵ်ႇၼႆၵေႃႈ ဢွၼ်ၵၼ်လၢတ်ႈမႃး ၸီႉၸမ်ပၼ်မႃးၽွင်ႈၼႆၶႃႈၼေႃႈ။ ယဝ်ႉၵေႃႈ သဵင်ၶႃႈႁဝ်းၸွင်ႇၸႅင်ႈလီ ယဝ်ႉၵေႃႈ ပီႈၼွင်ႉၶႃႈ ယူႇတီႈလႂ်သေထွမ်ႇယူႇ ယူႇတီႈထုင်ႉလႂ်သေထွမ်ႇယူႇၼႆၵေႃႈ ယႃႇပေလိုမ်းၶွမ်းမႅၼ်ႉမႃးပၼ်ၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၵႃႈပၢၼ်မႂ်ႇၼႆႉၼႆၸိုင် သင်ၸိူဝ်ႉဝႃႈ ႁဝ်းၶႃႈထွမ်ႇယူႇၽၢႆႇလဵဝ်ၼႆ မၢင်ပွၵ်ႈမႃး ၵူၼ်းလၢတ်ႈတဵမ် ပေႃးမီးႁႅင်းၸႂ်ၼႆၶႃႈၼေႃႈ ပီႈၼွင်ႉၶႃႈ။ ၵွပ်ႈပိူဝ်ႈၼၼ် ၵေႃႈယွၼ်းတၢင်းႁူမ်ႈမိုဝ်း ႁႂ်ႈဢွၼ်ၵၼ်လၢတ်ႈမႃးပၼ်ၽွင်ႈဝႃႈ ယူႇတီႈလႂ်သေထွမ်ႇယူႇဢေႃႈ ၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ ႁဵတ်းသင်သေထွမ်ႇယူႇၼႆၶႃႈၼေႃႈ။ မၢင်ၵေႃႉၵေႃႈ တေဢွၼ်ၵၼ်ပိုတ်ႇဢွၼ်ႊလၢႆႊ သေယဝ်ႉလႄႈ ႁဵတ်းၵၢၼ်ယူႇၵေႃႈ တေမီးၼႆၶႃႈၼေႃႈ။ မၢင်ၸိူဝ်းၵေႃႈ ၶွမ်းမႅၼ်ႉမႃးၶႃႈၼႃႇ ယူႇမိူင်းၶႄႇသေထွမ်ႇယူႇၶႃႈၼႆၶႃႈ။ ဢူဝ်းႁူဝ်း ယူႇၵႆပေၸႂ်ၼႆၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ပဵၼ်မႃးတၢင်းၵဵင်းမႂ်ႇ တၢင်းၸိုင်ႈထႆးၼႆႉၼႆၵေႃႈ မႃးဝႄႉလႄႇတီႈလုမ်းႁဝ်းၶႃႈလႆႈၼႆၶႃႈၼေႃႈ။ တီႈလုမ်းႁဝ်းၶႃႈ ႁပ်ႉတွၼ်ႈယူႇၼႆၶႃႈၼႃႇ။ ယဝ်ႉၵေႃႈ တေမွၵ်ႇလၢတ်ႈ တေလႆႈဝႃႈ ႁိုဝ် ၽၢၵ်ႇဝႆႉ ၶေႃႈၶိုၵ်ႉတွၼ်းဢၼ်ၼိုင်ႈၼႆၶႃႈၼေႃႈ။ ပေႃးဝႃႈထိုင် 12 မူင်း ႁိုဝ်ဢမ်ႇၼၼ် 12 မူင်းၶိုင်ႈ ၵၢင်ဝၼ်းတီႈမိူင်းထႆးၼႆႉၼႆၸိုင် ႁဝ်းၶႃႈတေၵိၼ်ၶဝ်ႈၼၼ်ႉၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ပေႃးဝႃႈလႆႈသၢင်ႈတၢင်းတေႃႇၵေႃႈ မႃးဝႄႉၵိၼ်ၶဝ်ႈႁူမ်ႈမူႇႁဝ်းၶႃႈ ၸွမ်းႁဝ်းၶႃႈလႆႈယူႇၼႆၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉတႄႉၵေႃႈ ႁဵတ်းသင်လႄႈၶႃႈ ႁဝ်းသမ်ႉတေမႃးလၢတ်ႈၵဵဝ်ႇၵပ်းလွင်ႈမႄႈၼမ်ႉလႃႇၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ မိူဝ်ႈပူၼ်ႉမႃးဝၼ်းထီႉ 22 ၼႆႉၼႆၸိုင်ၼႆႉ ပဵၼ်ဝၼ်းၼမ်ႉလုမ်ႈၾႃႉၼႆၶႃႈ ပီႈၼွင်ႉၶႃႈ။ ဝၼ်းၼမ်ႉ ႁဵတ်းသင်လႄႈမၵ်းမၼ်ႈမႃးၼႆတႄႉၵေႃႈ ပိူင်လူင်တႄႉၵေႃႈ ၽူႈႁၵ်ႉသႃသိင်ႇဝႅတ်ႉလွမ်ႉၶဝ် ၵူႈလၢႆၾၢႆႇၶႃႈၼေႃႈ ႁဵတ်းပၢင်ၵုမ်လူင်ၵၼ်ႁႅဝ်လႄႈၼႆႉ ၼင်ႇႁိုဝ် ၼမ်ႉ သၢႆၼမ်ႉ ၵႄႈၼမ်ႉ မႄႈၼမ်ႉလူင် တီႈၼႂ်းလုမ်ႈၾႃႉ ၵူႈသၢႆသၢႆၼႆႉ ၼင်ႇႁိုဝ်မၼ်းပေႃးတေဢမ်ႇႁႅင်ႈႁိူတ်ႇၵႂႃႇ ၼင်ႇႁိုဝ်မၼ်းပေႃးတေဢမ်ႇဝူၺ်ႇႁၢင်ႈ ၼင်ႇႁိုဝ်ပေႃးတေပဵၼ် သဵၼ်ႈလိူတ်ႈၶွင်လုမ်ႈၾႃႉ ဢၼ်ၶဝ်ဝႃႈၵႂႃႇမိူဝ်ႈၵႆႈၶႃႈၼေႃႈ။ ႁဵတ်းသင်လႄႈဝႃႈသမ်ႉ ၵိုင်ႇထုၵ်ႇႁွင်ႉဝႃႈ သဵၼ်ႈလိူတ်ႈၶွင်လုမ်ႈၾႃႉလႃႇၼႆ ၵမ်းၶႃႈတေၶႆႈၼႄၵႂႃႇၵမ်းၶၵ်ႉတွၼ်ႈၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ပီႈၼွင်ႉၶႃႈ ၸွင်ႇယၢမ်ႈငိၼ်းၶႃႈ ပေႃးဝႃႈၶၢတ်ႇၼမ်ႉၼႆလၢႆဝၼ်းၶႃႈၵေႃႈ ပေႃးၶၢတ်ႇၶဝ်ႈၼႆလၢႆဝၼ်းၼႆ မၼ်းမီးဢမ်ႇၸႂ်ႈၶႃႈ။ ၵွပ်ႈပိူဝ်ႈၼၼ်လႄႈ ၵူၼ်းႁဝ်းၶႃႈၼႆႉ မၼ်းတိုၼ်းၶၢတ်ႇၼမ်ႉဢမ်ႇလႆႈ လႆႈယူႇယဝ်ႉၼႆၶႃႈၼေႃႈ။ သင်ၸိူဝ်ႉဝႃႈၶၢတ်ႇၼမ်ႉၼႆၸိုင်ၼႆ ၼႂ်းထၢတ်ႈတူဝ်ႁဝ်းၶႃႈၼႆႉ ပီႈၼွင်ႉၶႃႈ ၾၢင်ႉတူၺ်းၶႃႈလႃႈ။ ပေႃးဝႃႈႁဝ်းၶႃႈၵိၼ်ၼမ်ႉဢေႇၼႃႇ ပူၼ်ႉတီႈ ၼႂ်းတူဝ်ၼႂ်းၶိင်းႁဝ်းၶႃႈၼႆႉၼႆၶႃႈၼေႃႈ။ သင်ၸိူဝ်ႉဝႃႈ ၼမ်ႉႁဝ်းၶႃႈႁႅင်ႈႁိူတ်ႇၵႂႃႇၼႆၸိုင်ၼႆ ၵူၼ်းႁဝ်းၶႃႈ ၼိူဝ်ႉၼင်ၵူၼ်းႁဝ်းၶႃႈၵေႃႈ တေႁႅင်ႈ တေႁိူတ်ႇၸွမ်းၼင်ႇၼႆၶႃႈ။ ၼိူဝ်ႉၼင်တေႁႅင်ႈ ယဝ်ႉၵေႃႈ တၢင်းပဵၼ်ရေႃးၵႃႇ ၵူႈၸိူဝ်ႉၵူႈသမ်ႇသႅၼ်းပိူင်ၸိူဝ်းၼႆႉၵေႃႈ ၸၢင်ႈၶဝ်ႈမႃးငၢႆႈၶႃႈၼႃႇ။ ၵွပ်ႈပိူဝ်ႈၼၼ်ၼႆ ၼိုင်ႈဝၼ်းၼႆႉၼႆ ပေႃးႁဝ်းၶႃႈမႃးတူၺ်း ၽူႈႁၵ်ႉသႃပၢႆးယူႇလီၶဝ် ၵူၼ်းၸိူဝ်းလူင်ႉလႅၼ်ႇၽၢႆႇပၢႆးယူႇလီၶဝ်တႄႉၵေႃႈ ဢွၼ်ၵၼ်လၢတ်ႈဝႃႈ ယႃႇပေလိုမ်းၵိၼ်ၼမ်ႉ။ ပေႃးဝႃႈတိုၼ်ႇမႃးၼႆၵေႃႈ ႁႂ်ႈၵိၼ်ၼမ်ႉပၼ် တီႈသုတ်းၼိုင်ႈၵွၵ်း ၵွၵ်းၽႃႇၼၼ်ႉၶႃႈၼႃႇ ၵွၵ်းၵႅဝ်ႈၼၼ်ႉၼႆ ၵိၼ်ပၼ်ၼမ်ႉၼိုင်ႈၵွၵ်းၼႆ တေႁဵတ်းႁႂ်ႈ သလၢႆးၶူၵ်ႉၼႂ်း တီႈတၢင်းၼႂ်းတူဝ်ၶိင်းၵူၼ်းႁဝ်းၶႃႈၼႆႉၼႆ တေႁဵတ်းႁႂ်ႈမၼ်းပၼ်ႇၵၢၼ်မႃး မိူၼ်ၸိူင်ႉၼင်ႇ ႁဝ်းၶႃႈၶီႇလူတ်ႉၶိူင်ႈၶီႇၵႃးၼႆၵေႃႈ ပေႃးၶႃႈဢမ်ႇသႂ်ႇၼမ်ႉမၼ်းၼႆ မၼ်းမိူၼ်ႁိုဝ် ၵေႃႈၼူမ်ႇလႆႈ မိူၼ်ၵၼ်ၶႃႈ ပီႈၼွင်ႉၶႃႈ။ မိူၼ်ၸိူင်ႉၼႂ်းတူဝ်ၵူၼ်းႁဝ်းၶႃႈၼႆႉၵေႃႈ သင်ၸိူဝ်ႉဝႃႈဢမ်ႇၵိၼ်ပၼ်ၼမ်ႉၼႆၸိုင်ၼႆ ဢၼ်တႃႇတေႁဵတ်းႁႂ်ႈ ဢွၵ်းဢေႃႁဝ်းၼႆၶႃႈၼေႃႈ ႁူဝ်ၸႂ်ႁဝ်းၼင်ႇႁိုဝ်ပေႃးတေတွတ်ႇတဵၼ်ႈ လိူတ်ႈႁဝ်းၼင်ႇႁိုဝ်ပေႃးတေလေႃႈလိုၼ်ႈလီၸိူဝ်းၼႆႉၼႆ သင်ၸိူဝ်ႉဝႃႈဢမ်ႇမီးၼမ်ႉမႃးလဵင်ႉပၼ်သေဢိတ်းၼႆတႄႉၵေႃႈ မၼ်းၵေႃႈတေႁဵတ်းႁႂ်ႈ လိူတ်ႈႁဝ်းၵၢမ်ႈၵႂႃႇၼႄႇ လိူတ်ႈႁဝ်းတေဢမ်ႇလေႃႈလီၼႄႇ ၼႆတႄႉၵေႃႈ ၼႆတႄႉၵႂႃႇၸိူဝ်းၼႆႉၶႃႈၼႃႇ။ ယဝ်ႉၵေႃႈ လိူတ်ႈလူမ်းၼႂ်းတူဝ်ၼႂ်းၶိင်းႁဝ်းၶႃႈၼႆႉ ပေႃးဝႃႈထၢတ်ႈၼမ်ႉႁဝ်းၶႃႈဢမ်ႇပဵင်းပေႃးၼႆၸိုင် မၼ်းၵေႃႈတေဢမ်ႇလီ ဢမ်ႇလႄႇလီၼႆၶႃႈၼေႃႈ။ လိူတ်ႈလူမ်းၼႂ်းတူဝ်ၼႂ်းၶိင်းႁဝ်းၶႃႈၼႆႉ ပေႃးဝႃႈဢမ်ႇလီမႃး ဢမ်ႇၽဵင်ႇၵၼ်မႃးယဝ်ႉၼႆ ပဵၼ်ႁိုဝ်ၶႃႈ။ ၵေႃႈပၢႆးယူႇလီႁဝ်းၶႃႈၼႆႉ ယိုင်ႈယူႇၵေႃႈယိုင်ႈတေယုပ်ႈယွမ်းၵႂႃႇတိၵ်းတိၵ်းႁႅဝ်ၵေႃႈ ဢၼ်ယေႃးၵႃႇတၢင်းပဵၼ် ဢၼ်ႁဝ်းၶႃႈဢမ်ႇၶႂ်ႈလႆႈၶႂ်ႈပဵၼ်ၼၼ်ႉၼႆ တေလႅၼ်ႈမႃးႁႃႁဝ်းၼႆၶႃႈ။ ဢေႃႈ ၵွပ်ႈပိူဝ်ႈၼၼ်လႄႈ ၼႂ်းဝၼ်းမိူဝ်ႈၼႆႉတႄႉၵေႃႈ တေယွၼ်းမႃး ဢဝ်ၶေႃႈၵႂၢမ်းဢၼ်ဝႃႈ ဢဝ်ႁူဝ်ၶေႃႈဢၼ်ဝႃႈ မႄႈၼမ်ႉၵူႈသၢႆ ပဵၼ်သဵၼ်ႈလိူတ်ႈၼႆၶႃႈၼေႃႈ။ ဢွၵ်ႇသဵင်သဵၼ်ႈသဵၼ်ႈလီလီ ပဵၼ်သဵၼ်ႈလိူတ်ႈလုမ်ႈၾႃႉၼႆၶႃႈၼေႃႈ ပီႈၼွင်ႉၶႃႈ။ ၵေႃႈ ပေႃးၶႃႈမႃးတူၺ်း ႁဵတ်းသင်လႄႈသမ်ႉဝႃႈသဵၼ်ႈလိူတ်ႈလႃႇၼႆၶႃႈၼေႃႈ။ ႁဝ်းၶႃႈၵႂႃႇၼိုင်ႈ ၵမ်းၶႃႈၶႃႈၼေႃႈ။ ၶေႃႈထီႉၼိုင်ႈၶႃႈ ၶေႃႈထီႉၼိုင်ႈၼႆႉ မိူၼ်ၸိူင်ႉၶႃႈၵေႃႈလႆႈလၢတ်ႈၸိမ်ၵႂႃႇမိူဝ်ႈၵႆႈယဝ်ႉ ပဵၼ်တွၼ်ႈ ၼမ်ႉၼႆႉပဵၼ်တွၼ်ႈတႃႇၵူၼ်းႁဝ်းၶႃႈ ၼၼ်ႉၵေႃႈ တူဝ်မီးၸႂ်တင်းသဵင်ႈၼႆၶႃႈၼေႃႈ။ တူဝ်မီးၸႂ်တင်းသဵင်ႈ ပႃးၸဵမ်တူၼ်ႈမႆႉတူၼ်ႈတွၵ်ႇၶႃႈၼႃႇ ပီႈၼွင်ႉၶႃႈ။ တူဝ်မီးၸႂ်တင်းသဵင်ႈၼႆႉ လႆႈပိုင်ႈၼမ်ႉသေယူႇၼႆၶႃႈဢေႃႈ။ ပေႃးၶႃႈမႃးတူၺ်းၼႆ ပီႈၼွင်ႉၶႃႈ ၵႂႃႇၼႂ်းသူၼ်သေသူၼ်သူၼ်လႄႈၼေႃႈ ဢမ်ႇဝႃႈတေပဵၼ်သူၼ်ၽၵ်းသူၼ်ယိူဝ်ႈ ဢမ်ႇဝႃႈတေပဵၼ်သူၼ်မွၵ်ႇ ဢမ်ႇဝႃႈတေပဵၼ်သူၼ်သင်ၵေႃႈယဝ်ႉ ၶၢတ်ႇၼမ်ႉၸွင်ႇလႆႈၶႃႈ ဢမ်ႇလႆႈၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်ၼႆ ၼမ်ႉၼႆႉမၼ်းလမ်ႇလွင်ႈတွၼ်ႈတႃႇ ၼႂ်းလုမ်ႈၾႃႉၼႆႉ မွၵ်ႈၵႃႈႁိုဝ်ၼႆ ၸဵမ်ဢဝ်သူၼ်မွၵ်ႇသူၼ်မၢၵ်ႇ မွၵ်ႇမၢၵ်ႇႁၢၵ်ႈႁူဝ် ၵူႈၸိူဝ်ႉၵူႈလွင်ႈၼႆႉ ၼႆၶႃႈၼေႃႈ မၼ်းလႆႈပိုင်ႈၼမ်ႉသေယူႇ။ ၵူၼ်းႁဝ်းၶႃႈ ၼၼ်ႉၵေႃႈ သတ်းလဵင်ႉၼႂ်းႁိူၼ်း ၼၼ်ႉၵေႃႈ သတ်းၼႂ်းပႃႇၼႂ်းထိူၼ်ႇ ၵူႈတီႈတီႈၼႆႉၼႆၸိုင် ၶၢတ်ႇၼမ်ႉဢမ်ႇလႆႈ တိုၼ်းတေလႆႈၵိၼ်ၼမ်ႉပၼ် တိုၼ်းတေလႆႈဢၢပ်ႇၼမ်ႉပၼ် မိူၼ်ၵၼ်မူတ်းၼႆၶႃႈၼေႃႈ။ ဢၼ်ပိူင်ယႂ်ႇ ဢၼ်ႁဝ်းၶႃႈတူၺ်းၵေႃႈ ဢၼ်ႁၼ်ဝႃႈ ၶဝ်လူဝ်ႇလႆႈမီးၼမ်ႉၵမ်းသိုဝ်ႈ ဢၼ်ၼႆႉတႄႉၵေႃႈ ပဵၼ်သင်ၶႃႈ တူဝ်မီးၸႂ်ဢၼ်ယူႇၼႂ်းၼမ်ႉၼႆၶႃႈၼေႃႈ။ ၸဵမ်ပူ ၸဵမ်ပႃ ၸဵမ်ႁွႆ ၸိူဝ်းၼႆႉတႄႉၵေႃႈ ၶဝ်ၵေႃႈၶၢတ်ႇၼမ်ႉဢမ်ႇလႆႈၼႆ။ ႁဝ်းၶႃႈတႄႉၵေႃႈ ဢဝ်မၢၵ်ႇတႃယူဝ်းယူဝ်းဢွၼ်ႇ မၢၵ်ႇတႃၽဵၼ်ႈၽဵၼ်ႈဢွၼ်ႇ တူၺ်းၸိူဝ်းၼႆႉတႄႉၵေႃႈ ႁၼ်ၸိူင်ႉၼၼ်ၵူၺ်း။ ၵူၺ်းၵႃႈဝႃႈ သင်ၸိူဝ်ႉဝႃႈ ႁဝ်းၶႃႈမႃးတူၺ်းတူၼ်ႈမႆႉ တူၼ်ႈမွၵ်ႇ တူၼ်ႈမၢၵ်ႇ ၸိူဝ်းၼႆႉၼႆၵေႃႈ မၼ်းၵေႃႈၶၢတ်ႇၼမ်ႉဢမ်ႇလႆႈမိူၼ်ၵၼ်ၼႆၵေႃႈ ၸင်ႇၼၼ်လႄႈဝႃႈ သၢႆၼမ်ႉၼႆႉ မၼ်းလမ်ႇလွင်ႈတႄႉတႄႉၼႆၶႃႈၼေႃႈ။ ဢမ်ႇဝႃႈတေပဵၼ်ၼမ်ႉၵႄး ႁွင်ႈၼမ်ႉ ၼမ်ႉႁွင်ႈၶႃႈၼေႃႈ၊ ဢမ်ႇဝႃႈတေပဵၼ်ၾၢႆ ဢမ်ႇဝႃႈတေပဵၼ် ပၢင်ႇလၢႆႇ ၸိူဝ်းၼႆႉၶႃႈၼေႃႈ ပီႈၼွင်ႉၶႃႈ မၼ်းၵေႃႈႁူမ်ႈပႃးၵၼ်မူတ်းၼႆၶႃႈၼႃႇ။ သင်ၸိူဝ်ႉဝႃႈ ဢမ်ႇမီးသၢႆၼမ်ႉယဝ်ႉၼႆၵေႃႈ ဢၼ်ႁဝ်းၶႃႈၽုၵ်ႇ ဢၼ်ႁဝ်းၶႃႈဝၢၼ်ႇၸိူဝ်ႉဝၢၼ်ႇၽၼ်းမၼ်းဝႆႉၸိူဝ်းၼၼ်ႉၼႆ မၼ်းမိူၼ်ဝႃႈ ထၢင်ႇတေလႆႈၵိၼ်ၵေႃႈဢမ်ႇလႆႈၵိၼ် ထၢင်ႇတေမွၵ်ႇၵေႃႈဢမ်ႇမွၵ်ႇ ထၢင်ႇတေမၢၵ်ႇၵေႃႈဢမ်ႇမၢၵ်ႇၼႆ မၼ်းတေႁဵတ်းႁႂ်ႈႁဝ်းၶႃႈသုမ်းၶၢဝ်းယၢမ်း ႁိုဝ်လၢႆလၢႆၼႆၶႃႈၼေႃႈ။ ၽုၵ်ႇၵေႃႈ သင်ၸိူဝ်ႉဝႃႈႁဝ်းၶႃႈဢမ်ႇမီးၼမ်ႉ တႃႇတေလေႃႇလဵင်ႉမၼ်းလီလီၼႆၸိုင်ၼႆ ႁဵတ်းၵေႃႈႁိုဝ်လၢႆလၢႆၵူၺ်းၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ၼမ်ႉၼႆႉမၼ်းလမ်ႇလွင်ႈတႄႉတႄႉၼႆၶႃႈၼေႃႈ။ ယဝ်ႉၵေႃႈ ပေႃးမႃးၶႃႈ ပေႃးၶႃႈမႃးတူၺ်းထႅင်ႈဢၼ်ၼိုင်ႈၵေႃႈ တွၼ်ႈတႃႇတေမီးမႃး ၸိူင်ႉထၢတ်ႈလိၼ်ၸိူဝ်းၼႆႉၶႃႈၼႃႇ မိူၼ်ၸိူင်ႉႁဝ်းၶႃႈၵႆႉဝႃႈ ပေႃးၽၢႆႇမၢၼ်ႈတႄႉႁွင်ႉဝႃႈ မြေဆီလွှာၼႆ မိူၼ်ၸိူင်ႉ ထၢတ်ႈလိၼ် ႁဵတ်းႁႂ်ႈလိၼ်ၼႆႉမီးငဝ်ႈ ႁဵတ်းႁႂ်ႈလိၼ်ၼႆႉမီးၶွၼ်ႇမီးငဝ်ႈ ဢၼ်ႁဝ်းၶႃႈၵႆႉဝႃႈၶႃႈၼၼ်ႉ။ ၵွပ်ႈပိူဝ်ႈၼၼ် ၼင်ႇႁိုဝ်လိၼ်ၼႆႉ ပေႃးတေမီးၶွၼ်ႇမီးငဝ်ႈၼႆႉ ယူႇလၢႆလၢႆႁေပဵၼ်မႃး ဢမ်ႇၸႂ်ႈၶႃႈ။ မၼ်းတေၽိုၼ်ႉတႂ်ႈပဵၼ်ၼိူဝ်ယူႇသေႇသေႇၶႃႈၼေႃႈ။ သၽႃႇဝလူင်လိၼ်မိူင်းၼႆႉၼႆၸိုင် မၼ်းတေမေႃတူင်ႉမေႃၼုင်ႈမေႃလႅၵ်ႈလၢႆႈယူႇသေႇသေႇၼႆၶႃႈၼေႃႈ။ ပီႈၼွင်ႉၶႃႈ ၸၢမ်းတူၺ်းလႃႈ မၢင်ပွၵ်ႈမႃးၼႆႉ ႁဝ်းၶႃႈၵႂႃႇၸွၼ်ႉယိူဝ်ႈယႃႈမၼ်းပႅတ်ႈယဝ်ႉၼႆသေတႃႉၵေႃႈ ပေႃးထႅင်ႈလိူၼ်သွင်လိူၼ်မႃး ဢွၵ်ႇယိူဝ်ႈယႃႈမႃးမႂ်ႇထႅင်ႈ ၸင်ႇၸႂ်ႈၶႃႈ။ ၵွပ်ႈပိူဝ်ႈသင်လႄႈ မၼ်းမီးမႃးၸိူင်ႉၼၼ်လႃႇၼႆ ၵွပ်ႈပိူဝ်ႈဝႃႈ လိၼ်ၼႆႉမၼ်းလႅၵ်ႈလၢႆႈယူႇသေႇသေႇ။ ႁဵတ်းသင်လႄႈ လိၼ်ၼၼ်ႉသမ်ႉလႅၵ်ႈလၢႆႈလႃႇၼႆ ၵွပ်ႈပိူဝ်ႈမၼ်းတေဢိင်ၼိူဝ် ဢၼ်သၢႆၼမ်ႉၼႆၶႃႈၼေႃႈ၊ ဢိင်ၼိူဝ်သၢႆၼမ်ႉ ဢိင်ၼိူဝ်သၽႃႇဝ ၸဵမ်ဢဝ်လူမ်းၼႆႉ ၼမ်ႉၼႆႉ တႄႇၵႂႃႇၸိူဝ်းၼႆႉ ဢၢႆလိၼ် ဢၢႆၼမ်ႉၸိူဝ်းၼႆႉ မၼ်းတေမႃးႁဵတ်းႁႂ်ႈ ငဝ်ႈၼႆၶႃႈၼေႃႈ၊ ငဝ်ႈလိၼ်ၸိူဝ်းၼၼ်ႉၼႆ မေႃပဵၼ်ႇပႅင်ႈလႅၵ်ႈလၢႆႈၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ သင်ၸိူဝ်ႉဝႃႈ လိၼ်ၸိူဝ်းၼၼ်ႉ ဢမ်ႇမေႃပဵၼ်ႇပႅင်ႈလႅၵ်ႈလၢႆႈၼႆ ပဵၼ်ၸိူင်ႉႁိုဝ်မႃးထႅင်ႈလႃႇၼႆ ၽွၼ်းတုမ်ႉယွၼ်ႈတႄႉၵေႃႈ ႁဝ်း လိၼ်ဢၼ်ႁဝ်းၶႃႈၵႆႉၽုၵ်ႇၶဝ်ႈယူႇသေႇသေႇၼၼ်ႉၼႆ ၽုၵ်ႇၶဝ်ႈၵေႃႈတေဢမ်ႇလီယဝ်ႉၶႃႈ။ လိၼ်ဢၼ်ႁဝ်းၶႃႈၵႆႉၽုၵ်ႇမွၵ်ႇယူႇသေႇသေႇၼၼ်ႉၼႆ ၽုၵ်ႇမွၵ်ႇၵေႃႈတေဢမ်ႇလီယဝ်ႉ။ မၼ်းပဵၼ်ၸိူင်ႉၼၼ်။ ပေႃးမိူၼ်ၸိူင်ႉၼၼ်မႃးၼႆ ႁဝ်းၶႃႈၽုၵ်ႇ သႅၼ်းလဵဝ်ဢမ်ႇလႆႈ တေလႆႈလႅၵ်ႈလၢႆႈသေ ၽုၵ်ႇ 1 ပီၼႆႉ ၽုၵ်ႇၼိုင်ႈဢၼ်ၼိုင်ႈဢၼ်လူင်းၵႂႃႇၼႆ မၢင်ၽဝ်ႇ ဢၼ်ႁဝ်းၶႃႈၶႂ်ႈလႆႈၶႂ်ႈပဵၼ် ၽုၵ်ႇဢၼ်ၼၼ်ႉၼႆ မီးငိုၼ်းၶဝ်ႈၼမ် ၼႆဝႃႈၼၼ်သေတႃႉၵေႃႈ ၵွပ်ႈပိူဝ်ႈဝႃႈ လိၼ်ႁဝ်းၶႃႈဢမ်ႇလီလႄႈၼႆ လႆႈလႅၵ်ႈလၢႆႈသေၽုၵ်ႇ လႅၵ်ႈလၢႆႈသေၽုၵ်ႇယူႇၵေႃႈ ထိုင်တီႈတိူၵ်ႉတိူၵ်ႉမႃးၵေႃႈ ဢမ်ႇၽုၵ်ႇသင်လႆႈသေဢိတ်းၵေႃႈ ၸၢင်ႈမီးၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၼမ်ႉႁဝ်းၶႃႈ ဢမ်ႇပဵင်းပေႃးလႄႈၼႆ လိၼ်တႃႇတေပဵၼ် လိၼ်တွၼ်ႈတႃႇတေပဵၼ်မႃးပဵၼ်ငဝ်ႈ ပဵၼ်ၶွၼ်ႇ ႁႂ်ႈပေႃးၽုၵ်ႇမၢၵ်ႇပူင်းႁူင်းၵႂၢၼ်ႈၼၼ်ႉၼႆ တေဢမ်ႇမိူၼ်ၸႂ်မႃးၵေႃႈ ၸၢင်ႈပဵၼ်လႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢိင်ၼိူဝ်ၼမ်ႉသေ ၸၢင်ႈပဵၼ်ၼႆၶႃႈၼေႃႈ။ ၵွပ်ႈၼၼ်လႄႈ ႁဝ်းၶႃႈလူဝ်ႇလႆႈဝႆႉၼမ်ႉၼၵ်း သၢႆၼမ်ႉတႄႉတႄႉၼႆၶႃႈၼေႃႈ ပီႈၼွင်ႉၶႃႈ။ ယဝ်ႉၵေႃႈ ႁဝ်းၶႃႈမႃးတူၺ်းထႅင်ႈ ၶေႃႈထီႉသွင်ၶႃႈဢေႃႈ။ ၶေႃႈထီႉသွင်သမ်ႉၼႆ ၼမ်ႉၼႆႉ မၼ်းႁဵတ်းႁႂ်ႈပိူင်ၶွင်သၽႃႇဝ ၾိင်ႈတိုၼ်းပဵၼ်ၼႆႉ ႁဵတ်းႁႂ်ႈယူႇလွတ်ႈလႆႈၼႆၶႃႈၼေႃႈ။ ႁဝ်းၶႃႈမႃးတူၺ်းၶႃႈၼႃႇ၊ ႁဝ်းၶႃႈမႃးတူၺ်း ဢၼ်ၼႆႉၼႆႉ ဢမ်ႇၸႂ်ႈဝႃႈ ယူႇတီႈမိူင်းလႂ်မိူင်းၼၼ်ႉႁေ တမ်းမႃးလႄႈပဵၼ်ၸႂ်ႈၶႃႈ။ သၽႃႇဝဢၼ်ဝႃႈၼႆႉ မၼ်းတိုၼ်းပဵၼ်ၸွမ်း လူႉၸွမ်းယူႇ ၼႂ်းမိူင်းၶူင်းၵၢင်လူင်ၼႆႉ ၼႂ်းလုမ်ႈၾႃႉလူင်ၼႆႉၼႆၶႃႈၼေႃႈ။ မၼ်းမိူၼ်ပိူင်ဢၼ်ၵူၼ်းႁဝ်းႁဵတ်းဝႆႉၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ဢမ်ႇပႆႇဝႃႈပိူင်သင် ပိူင်ၼႂ်းလုမ်းၼႆၶႃႈလႄႈ မိူၼ်ၸိူင်ႉဝႃႈ ၼႂ်းလုမ်းၼႆႉ ပေႃးဝႃႈ 8 မူင်း တေလႆႈမႃးထိုင်တီႈလုမ်းၼႆၵေႃႈ 8 မူင်း တေလႆႈမႃးထိုင် ၸွင်ႇၸႂ်ႈၶႃႈ။ ဢၼ်ၼႆႉ ဢမ်ႇၸႂ်ႈလုမ်ႈၾႃႉမၵ်းမၼ်ႈၶႃႈၼႃႇ။ ဢၼ်ၼႆႉပဵၼ် ၵူၼ်းၼႂ်းလုမ်းၼင်ႇၵၼ်။ ဢၼ်ၼႆႉပဵၼ် ၵူၼ်းႁဝ်းၶူင်ႁေဢွၵ်ႇမႃး။ ႁဝ်းဝႃႈ ပေႃး 12 မူင်း ႁဝ်းတေၵိၼ်ၶဝ်ႈၼႆၵေႃႈ 12 မူင်းၼၼ်ႉ ႁဝ်းၶႃႈၵိၼ်ၶဝ်ႈ။ ဢၼ်ၼၼ်ႉ ဢမ်ႇၸႂ်ႈလုမ်ႈၾႃႉမၵ်းမၼ်ႈဝႆႉပၼ်ႁဝ်း၊ မၼ်းပဵၼ်ၵူၼ်း မၵ်းမၼ်ႈဝႆႉၵူၺ်း။ ဢၼ်ၼႆႉ လၢတ်ႈငၢႆႈငၢႆႈၵေႃႈ ပွင်ႇဝႃႈလႆႈပဵၼ်ၵူၼ်းသၢင်ႈဝႆႉပိူင်ၼႆၶႃႈၼေႃႈ။ မၼ်းမီးပိူင်ၶွင်ၵူၼ်းဢၼ်သၢင်ႈဝႆႉ။ ၵူၺ်းၵႃႈဝႃႈ ပိူင်ဢၼ်သၽႃႇဝဢၼ်ဝႃႈၼႆႉသမ်ႉၼႆၶႃႈၼေႃႈ မၼ်းမိူၼ်ဝႃႈ ပေႃးႁဝ်းၶႃႈၵိၼ်ၵႂႃႇယဝ်ႉ တွင်ႉတေၵႂ်ႈ ၸွင်ႇၸႂ်ႈ။ ဢၼ်ၼႆႉတႄႉ ဢမ်ႇမီးၽႂ်မႃးတႅမ်ႈပိူင်မၼ်းဝႆႉၶႃႈၼႃႇ ၸွင်ႇၸႂ်ႈၶႃႈ။ မိူၼ်ၸိူင်ႉဝႃႈ ပေႃးၵိၼ်ၶဝ်ႈယဝ်ႉ တွင်ႉသူတေလႆႈၵႂ်ႈၼႃႇ ဢမ်ႇၼၼ်ၵေႃႈ ပေႃးတွင်ႉၵႂ်ႈယဝ်ႉ တေလႆႈၵႂႃႇ ပေႃးထိုင်ၶၢဝ်းယၢမ်းမႃး သူတေလႆႈၽၢႆႈၼွႆႉၼႃႇ သူတေလႆႈၽၢႆႈလူင်ၼႃႇ ၼၼ်ႉၼႃႇ ဢမ်ႇမီးပိူင်ၵူၼ်းမႃးတႅမ်ႈဝႆႉႁႂ်ႈၼၼ်ၶႃႈၼႃႇ။ ပွင်ႇဝႃႈတႄႉ ပိူင်ၶွင်သၽႃႇဝၼႆႉ ၶႅၼ်းလီၵူဝ်ၶႃႈၼႃႇ ပီႈၼွင်ႉၶႃႈ ၸွင်ႇၸႂ်ႈ။ မိူၼ်ၸိူင်ႉၼင်ႇ ႁဝ်းၶႃႈမႃးတူၺ်း ၼႂ်းၼမ်ႉၼႆၶႃႈၼေႃႈ၊ ၼႂ်းၼမ်ႉၸိူဝ်းၼၼ်ႉ မၼ်းတေမီးသင် တေမီးၵုင်ႈ ပူ ပႃ ႁွႆ ၸိူဝ်းၼႆႉ။ သင်ၸိူဝ်ႉဝႃႈ ၶဝ်ဢမ်ႇမီးၼမ်ႉၼႆၸိုင် တႃႇၶဝ်တေမေႃၸွမ်းၵၼ် ၸွမ်းၵၼ်ယဝ်ႉၵေႃႈ ႁွမ်း ပေႃးဝႃႈၶဝ်ႁွမ်းၵၼ်ယဝ်ႉၼႆ ပေႃးဝႃႈမီး တႃႇတေမီးမႃးၸိူဝ်ႉၽၼ်း တႃႇတေမီးမႃးထႅင်ႈတူဝ်မႂ်ႇမႂ်ႇၸိူဝ်းၼၼ်ႉၼႆ ၶဝ်တေလႆႈ ပႃးတွင်ႉ ပႃးသၼ်ႇထေႇ တင်ႈသၼ်ႇထေႇ ယဝ်ႉၵေႃႈ ၵိူတ်ႇဢွၵ်ႇမႃးမႂ်ႇ ၸိူဝ်းၼႆႉၶႃႈၼႃႇ။ ဢၼ်ၼႆႉၵေႃႈ မၼ်းပဵၼ်သၽႃႇဝၶွင် ပဵၼ်ပိူင်ၶွင်သၽႃႇဝ ၼႂ်းလုမ်ႈၾႃႉၼႆႉၼႆၶႃႈၼေႃႈ။ ႁၢၵ်ႈႁႂ်ႈဝႃႈၸိူင်ႉၼၼ်ၵူၺ်းၼင်ႇၵဝ်ႇၶႃႈ။ ပိူင်လူင်ၼႆႉ သင်ၸိူဝ်ႉဝႃႈ ဢမ်ႇမီးၼမ်ႉၼႆ ဢမ်ႇၵွမ်ႉၵူၺ်းဝႃႈ တူဝ်မီးၸႂ်ၼႂ်းၼမ်ႉၵူၺ်း၊ တူဝ်ဢၼ်မီးယူႇၸွမ်းၽင်ႇၼမ်ႉ တူဝ်ဢၼ်မီးယူႇၼိူဝ်လိၼ်ၸိူဝ်းၼႆႉၵေႃႈ သင်ၸိူဝ်ႉဝႃႈ ဢမ်ႇမီးၼမ်ႉၼႆၸိုင် မၼ်းၵေႃႈ တႃႇတေသိုပ်ႇပဵၼ်ၵႂႃႇထႅင်ႈ မီးၵႂႃႇထႅင်ႈမိူဝ်းၼႃႈၼၼ်ႉ ဢမ်ႇပဵၼ်လႆႈ၊ မၼ်းၸၢင်ႈမူၺ်ႉၵႂႃႇၵွၼ်ႇၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ သင်ၸိူဝ်ႉဝႃႈ ဢမ်ႇမီးၼမ်ႉ ၵူႈၸိူဝ်ႉၵူႈလွင်ႈ မွတ်ႇဝၢႆးႁၢႆသဵင်ႈ မူၺ်ႉမူတ်းၼႆၶႃႈၼေႃႈ ပီႈၼွင်ႉၶႃႈ။ တေလႆႈဝႃႈၼၼ်ၶႃႈၼႃႇ။ ႁဝ်းၶႃႈမႃးတူၺ်းထႅင်ႈဢၼ်ၼိုင်ႈ သင်ၸိူဝ်ႉဝႃႈ ဢမ်ႇမီးၼမ်ႉယဝ်ႉၼႆၸိုင် လူမ်းဢၼ်ႁဝ်းၶႃႈထူၺ်ႈၸႂ်ယူႇၵူႈဝၼ်းၼႆႉ ၸွင်ႇမၼ်းသမ်ႉတေသႅၼ်ႈသႂ်လႆႈၼႆၶႃႈၼေႃႈ။ ၸွင်ႇမၼ်းတေသႅၼ်ႈသႂ်လႆႈၼႆၶႃႈၼေႃႈ ပီႈၼွင်ႉၶႃႈ။ မၼ်းသႅၼ်ႈသႂ် မၼ်းတေဢမ်ႇမီးဢွၵ်ႉသီႇၵျႅၼ်ႇၼမ်ၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ႁဝ်းၶႃႈမႃးတူၺ်းတူၼ်ႈမႆႉတူၼ်ႈတွၵ်ႇၼႆ သင်ၸိူဝ်ႉဝႃႈ ႁဝ်းၶႃႈဢဝ်ၼမ်ႉဢၼ်ၵႂႃႇႁူတ်းပၼ်ၼႆ မၼ်းမိူၼ်ႁိုဝ်မႃးၼႆ မၼ်းတေၶဵဝ်ၸမ်ႉမႃး မၼ်းတေၸူဝ်းယႂ်ႇၸူဝ်းသုင်မႃး သင်ပဵၼ်တူၼ်ႈမႆႉ သႅၼ်းဢၼ်ႁဝ်းၶႃႈတေယူႇႁူမ်ႈမၼ်းလႆႈၼႆၵေႃႈ ႁဝ်းၶႃႈတေၸူဝ်းလႆႈယူႇႁူမ်ႈ ၵတ်းၵတ်းယဵၼ်ယဵၼ်ဢွၼ်ႇမၼ်းၼႆၶႃႈၼေႃႈ။ ၵူၺ်းၵႃႈ သင်ၸိူဝ်ႉဝႃႈ ဢမ်ႇမီးၼမ်ႉယဝ်ႉၼႆၸိုင် ပဵၼ်ႁိုဝ်ၶႃႈ တေႁဵဝ်ႇတေႁႅင်ႈ တေႁဵဝ်ႇတေႁႅင်ႈသေဢမ်ႇၵႃးၼႆ မႂ်မႆႉၼႆၶႃႈၼေႃႈ ဝႂ်မၼ်း မႂ်မၼ်းၸိူဝ်းၼႆႉၼႆ တေလူၼ်ႇတူၵ်းသေလႄႈၼႆ တေၵိုတ်းၵိင်ႇမၼ်းလၢႆလၢႆ ၵိုတ်းၵိင်ႇမၼ်းလၢႆလၢႆသေဢမ်ႇဢႃႇၼႆ ထႅင်ႈဢဵၼ်မႃး ဢမ်ႇပေႃးဝႃႈၵေႃႈ တူၼ်ႈမၼ်းလူမ်ႉၵႂႃႇ ပွင်ႇဝႃႈတႄႉ မၼ်းလူႉႁၢႆ မူၺ်ႉႁၢႆၵႂႃႇလႆႈၼႆၶႃႈၼေႃႈ ပီႈၼွင်ႉၶႃႈ။ ၵွပ်ႈပိူဝ်ႈၼၼ်ၼႆ သင်ၸိူဝ်ႉဝႃႈ ဢမ်ႇမီးတူၼ်ႈမႆႉယဝ်ႉၼႆၸိုင် ၽွၼ်းႁၢႆႉမၼ်းသမ်ႉ ၸွမ်းမႃးဢီႈသင်လႃႇၼႆ တူၼ်ႈမႆႉၼႆႉ မၼ်းပဵၼ်တူၼ်ႈ မၼ်းပဵၼ်ၸိူဝ်ႉမဵဝ်း ဢၼ်ႁဵတ်းႁႂ်ႈဢွၵ်ႉသီႇၵျႅၼ်ႇ ဢွၵ်ႇမႃးပၼ် တူဝ်မီးၸႂ်တင်းလၢႆ လႆႈသုတ်ႇလူမ်းၵတ်းလူမ်းယဵၼ်လႆႈၼႆၶႃႈ ၼႆၶႃႈၼေႃႈ ပီႈၼွင်ႉၶႃႈ။ ၸၢမ်းဝႃႈ ဢမ်ႇမီးတူၼ်ႈမႆႉၼမ်ၼႆၸိုင် ဢမ်ႇမီးတူၼ်ႈမႆႉတူၼ်ႈတွၵ်ႇ ႁိမ်းႁွမ်းႁဝ်းႁႃးယူႇၼႆၸိုင် ႁဝ်းၶႃႈတေထူၺ်ႈၸႂ် ႁၢႆၸႂ်ဢမ်ႇဢိမ်ႇၼႆၶႃႈၼေႃႈ ပီႈၼွင်ႉၶႃႈ။ ဢမ်ႇယုမ်ႇၼႆ ၵႂႃႇတူၺ်းတီႈၼႂ်းမိူင်းယႂ်ႇမိူင်းလူင် ၵႂႃႇတူၺ်းတီႈဢၼ်မိူင်း ဢၼ်မီးတိုၵ်းယႂ်ႇယႂ်ႇ ဢၼ်မီးတိုၵ်းၼမ်ၼမ် ဢၼ်မီးတိုၵ်းသုင်သုင် ဢၼ်ၼပ်ႉပၢၵ်ႇၸၼ်ႉၼၼ်ႉၶႃႈၼႃႇ လၢႆသိပ်းၸၼ်ႉၸိူင်ႉၼႆၶႃႈၼႃႇ ၵႂႃႇယူႇ ဝၢႆႇတူၺ်းၵႂႃႇ ဝၢႆႇတူၺ်းၵႂႃႇတၢင်းလႂ် ၸီႉၵႂႃႇတၢင်းလႂ်ၵေႃႈ ပဵၼ်တိုၵ်းမူတ်းၼႆၶႃႈၼေႃႈ ပဵၼ်ႁိူၼ်းတိုၵ်း ႁိူၼ်းတႅၵ်ႈဢူတ်ႇတႅၵ်ႈဝႃးမူတ်းၼႆၶႃႈလႄႈ ပေႃးမိူၼ်ၼၼ်ၼႆ ၸွင်ႇမႆႈၶႃႈ မႆႈပေႉၸႂ်ၶႃႈၼေႃႈ ပီႈၼွင်ႉၶႃႈ။ မႆႈတႄႉမႆႈဝႃႈ ထိုင်တီႈထူၺ်ႈၸႂ်ၵေႃႈဢမ်ႇဢိမ်ႇ ထိုင်တီႈႁၢႆၸႂ်ၵေႃႈဢမ်ႇဢိမ်ႇ ပႆၵႂႃႇပႆမႃး တႃႇတေလႆႈလူမ်းၽတ်ႉမႃးၵတ်းၵတ်းၵေႃႈဢမ်ႇၺႃးၶႃႈၼႃႇ။ ဢမ်ႇပႆႇၵႂႃႇတူၺ်းၵႆ ပီႈၼွင်ႉၶႃႈ ၵႂႃႇတူၺ်းတီႈယၢင်ႇၵုင်ႇၼႆႉၵူၺ်းလႃႈ။ ပေႃးဝႃႈၵႂႃႇၺႃးသႂ်ႇၼႂ်းၵၢင်ဝဵင်းလီလီယဝ်ႉၼႆ မွင်းဝႃႈႁႂ်ႈလူမ်းၽတ်ႉမႃး လူမ်းၵတ်းၵတ်းၼႆႉ ဢမ်ႇမီးၶႃႈ။ လူမ်းၵတ်းၵတ်းဢမ်ႇၽတ်ႉ လူမ်းၵတ်းၵတ်းၼႆႉ ဢမ်ႇၽတ်ႉမႃးယဝ်ႉၼႆ ထူၺ်ႈၸႂ်ၵေႃႈဢမ်ႇဢိမ်ႇ ပွတ်ႇႁဝ်းၶႃႈၵေႃႈတေဢမ်ႇၶႅင်ႁႅင်း ပွတ်ႇႁဝ်းၶႃႈၵေႃႈတေဢမ်ႇလီ။ ပေႃးဝႃႈပွတ်ႇဢမ်ႇလီၼႆၵေႃႈ ယေႃးၵႃႇတၢင်းပဵၼ်ၼႂ်းတူဝ်ၼႆႉ တေမႃးၸွမ်းမူတ်းယဝ်ႉၶႃႈ။ ဢၼ်ၼႆႉၵူၺ်းၼင်ႇၵဝ်ႇၶႃႈ တႄႇတီႈဝႃႈ ၼမ်ႉဢမ်ႇမီးၼၼ်ႉၵူၺ်းသေၼႆ တၢင်းပဵၼ်မႃးၸွမ်းၼႆ ပေႃးႁဝ်းၶႃႈဝူၼ်ႉတိုၼ်ႈတိုၼ်ႈၵေႃႈပဵၼ်တိုၼ်ႈတိုၼ်ႈ ပေႃးႁဝ်းၶႃႈဝူၼ်ႉလိုၵ်ႉလိုၵ်ႉၵေႃႈပဵၼ်လိုၵ်ႉလိုၵ်ႉ။ ၵူၺ်းၵႃႈဝႃႈ ၶႃႈၶႂ်ႈလၢတ်ႈတီႈၼႂ်းလၢႆးၵၢၼ်ၼႆႉတႄႉၵေႃႈ ပေႃးဝႃႈပဵၼ်သၽႃႇဝၼႆတႄႉၵေႃႈ ဢမ်ႇၵိုင်ႇလီယႃႉၶႃႈၼႃႇ။ ဢၼ်လႂ်ၵေႃႈယဝ်ႉၶႃႈ ပေႃးဝႃႈပဵၼ်သၽႃႇဝယူႇၼႆတႄႉ ဢၼ်လႂ်ၵေႃႈဢမ်ႇၵိုင်ႇလီယႃႉ မၼ်းလမ်ႇလွင်ႈတွၼ်ႈတႃႇတူဝ်မီးၸႂ်ၼႂ်းလုမ်ႈၾႃႉၼႆႉတင်းသဵင်ႈၼႆၶႃႈၼေႃႈ ပီႈၼွင်ႉၶႃႈ။ ႁဝ်းၶႃႈတိုၼ်းဝႃႈထဵင်ဢမ်ႇလႆႈၼႆၶႃႈၼႃႇ။ ဢၼ်ၼႆႉပဵၼ်တွၼ်ႈၼိုင်ႈၶႃႈဢေႃႈ။ ယဝ်ႉၵေႃႈမႃးထႅင်ႈတွၼ်ႈၼိုင်ႈၶႃႈ ပီႈၼွင်ႉၶႃႈ။ ထႅင်ႈတွၼ်ႈၼိုင်ႈ မိူဝ်ႈၵႆႈႁဝ်းၶႃႈလၢတ်ႈၵႂႃႇသွင်ၶေႃႈၶႃႈဢေႃႈ။ ၼိုင်ႈၵေႃႈ ႁဵတ်းသင်လႄႈ ၼမ်ႉၼႆႉလွင်ႈယႂ်ႇလႃႇၼႆၸိုင် ၵွပ်ႈဝႃႈၼမ်ႉၼႆႉပဵၼ်တႃႇၸႂ်ႉတႃႇၵိၼ် တူဝ်မီးၸႂ်လႄႈ တူဝ်မီးၸႂ်တင်းသဵင်ႈၼႆၶႃႈၼေႃႈ။ ၵူၺ်းၵႃႈဝႃႈ တူဝ်မီးၸႂ်ၼႆႉ မၼ်းတေၼပ်ႉပႃး တူၼ်ႈမႆႉတူၼ်ႈတွၵ်ႇ မွၵ်ႇမၢၵ်ႇႁႃႈႁူဝ်ၵမ်းလဵဝ်ၼႆၶႃႈၼေႃႈ။ ၶေႃႈထီႉသွင် တႄႉၵေႃႈ မၼ်းႁဵတ်းႁႂ်ႈၾိင်ႈပိုင်ႈၶွင်သၽႃႇဝၼႆႉ ပၼ်ႇလႅၵ်ႈလၢႆႈၸွမ်းလႆႈ ၼႆၶႃႈၼေႃႈ ပီႈၼွင်ႉၶႃႈ။ မိူၼ်ၸိူင်ႉႁဝ်းၶႃႈ လၢတ်ႈၵႂႃႇမိူဝ်ႈၵႆႈ သင်မီးၼမ်ႉၼႆတႄႉၵေႃႈ မၼ်းၵေႃႈတႃႇတေယူႇလွတ်ႈၵႂႃႇလႆႈ မၼ်းၵေႃႈဢမ်ႇငၢႆႈၶႃႈၼႃႇ။ ၶေႃႈထီႉသၢမ်ၶႃႈ ၵမ်းၼႆႉ ၼမ်ႉၼႆႉၼႆၶႃႈၼေႃႈ လမ်ႇလွင်ႈတွၼ်ႈတႃႇႁဝ်းၶႃႈတေတေႃႉသူင်ႇၼႆၶႃႈၼေႃႈ တေႃႉသူင်ႇၶူဝ်းၶွင်ၵူႈဢၼ်ဢၼ်ၼႆၶႃႈ ပီႈၼွင်ႉၶႃႈ။ တီႈၼႆႈၼႆႉတႄႉၵေႃႈ ၼမ်ႉဢၼ်ၶႃႈၶႂ်ႈလၢတ်ႈၼႆႉ ပဵၼ်လႅပ်ႈတေပဵၼ်မႄႈၼမ်ႉၵေႃႈပဵၼ်လႆႈ ၵႄႈၼမ်ႉၵေႃႈပဵၼ်လႆႈ ၼမ်ႉၵူႈသၢႆသၢႆယဝ်ႉၶႃႈ။ မၢင်ပွၵ်ႈမႃး ပေႃးၶႃႈယူႇၸွမ်းမႄႈၼမ်ႉၼႆၵေႃႈ မိူၼ်ၸိူင်ႉၼမ်ႉၶူင်းၼႆၵေႃႈ ႁဝ်းၶႃႈယူႇၾင်ႇပုၼ်ႉၾင်ႇၼႆႉ ႁဝ်းၶႃႈၶီႇႁိူဝ်းႁေ ၶၢမ်ႈလတ်းၸူးၵၼ်ၸိူင်ႉၼႆလႆႈ ဢမ်ႇၸႂ်ႈၶႃႈ။ မၼ်းၵေႃႈပဵၼ်ၸိူင်ႉၼၼ်ၵူၺ်းၼင်ႇၵဝ်ႇၶႃႈ။ ပေႃးၶႃႈမႃးတူၺ်းပၢင်ႇလၢႆႇၼႆၵေႃႈ တေႃႉ သူင်ႇတေႃႉ ၶူဝ်းလွင်ႈယႂ်ႇၸူးၵၼ် သင်ၸိူဝ်ႉဝႃႈ မၼ်းၵႂၢင်ႈၼႃႇဢလႃး တႃႇတေဢဝ်ႁိူဝ်းၶၢမ်ႈမႃး သင်ႁႃႉ မၼ်းတေယၢပ်ႇႁႃႉၼႆၵေႃႈ ႁဝ်းၶႃႈဢဝ်ႁိူဝ်းၼႆႉၶႃႈ ၶႂ်ႈဝႃႈႁိူဝ်းမိၼ်ၶႃႈၼႃႇ ဢဝ်သၢႆၼမ်ႉၼႆႉ ဢဝ်ႁိူဝ်းသၢင်ႇၽေႃးဝႃႈ ဢဝ်ႁိူဝ်းယႂ်ႇယႂ်ႇလူင်လူင်ၼႆႉ တေႃႉလႆႈယူႇၼၼ်ႉၶႃႈၼေႃႈ။ ပေႃးၶႃႈမႃးတူၺ်းပၼ်ႁႃမိူဝ်ႈလဵဝ်ၵေႃႈ ပဵၼ်ယွၼ်ႉသင်ၼႆ ပဵၼ်ယွၼ်ႉပိူဝ်ႈ တႃႇတေလတ်းၶၢမ်ႈၼႃႈၼမ်ႉပၢင်ႇလၢႆႇ တီႈတၢင်းဢီႇရၢၼ်ႇပုၼ်ႉၶႃႈၼႃႇ ဢၼ်ပဵၼ်ပၢင်တိုၵ်းယူႇမိူဝ်ႈလဵဝ်ၼၼ်ႉ ပဵၼ်ယွၼ်ႉၼၼ်ႉၼႆၶႃႈၼႃႇၼေႃႈ။ ဢၼ်ႁဵတ်းႁႂ်ႈၶႃႈယၢပ်ႇၽိုတ်ႇၼမ်ႉမၼ်းယူႇမိူဝ်ႈလဵဝ်ၼႆႉၵေႃႈ ပဵၼ်ယွၼ်ႉ သဵၼ်ႈတၢင်းပၢင်ႇလၢႆႇလူင်ၼၼ်ႉယဝ်ႉၶႃႈ ပီႈၼွင်ႉၶႃႈ။ ၵွပ်ႈပိူဝ်ႈၼၼ်လႄႈၼႆ ၼမ်ႉၼႆႉမၼ်းလမ်ႇလွင်ႈတွၼ်ႈတႃႇ ၼႂ်းလုမ်ႈၾႃႉၼႆႉ မွၵ်ႈၵႃႈႁိုဝ်လႃႇၼႆ ယင်းပဵၼ်ပၢင်တိုၵ်းယႂ်ႇယႂ်ႇ လူၺ်ႈတီႈႁဝ်းၶႃႈဢမ်ႇမုင်ႈမွင်းၼႆၶႃႈၼေႃႈ ပီႈၼွင်ႉၶႃႈ။ ၵွပ်ႈပိူဝ်ႈၼၼ်လႄႈ မႄႈၼမ်ႉၼႆႉ မၼ်းလမ်ႇလွင်ႈတႄႉတႄႉၼႆၶႃႈၼေႃႈ။ ၼွၵ်ႈလိူဝ်သေႁဝ်းၶႃႈလူဝ်ႇလႆႈတေႃႉၵုၼ်ႇတေႃႉသင်ယဝ်ႉၼႆၶႃႈၼေႃႈ ၼမ်ႉ မႄႈၼမ်ႉၸိူဝ်းၼႆႉၼႆႉ မၼ်းလမ်ႇလွင်ႈတီႈတွၼ်ႈလႂ်ထႅင်ႈလႃႇၼႆ လမ်ႇလွင်ႈတီႈတွၼ်ႈဢၼ်ႁဝ်းၶႃႈႁဵတ်းႁႂ်ႈမၼ်း ပေႃးၶႃႈမီးယုၵ်းယၢၵ်ႈ ပေႃးၶႃႈမီးလွင်ႈၵူဝ်ၵိူၵ်ႇၵူဝ်ငႂ်ႈဢၼ်လီၸိူဝ်းၼၼ်ႉၼႆ ၼမ်ႉၼႆႉတေထွင်ႇထူဝ်းၵႂႃႇပႅတ်ႈ တေလၢင်ႉၵႂႃႇပႅတ်ႈ တေဢဝ်ၵႂႃႇပႅတ်ႈ တေတေႃႉၵႂႃႇပႅတ်ႈ တီႈ ၼႂ်းၼမ်ႉသမုတ်ႉတရႃႇပုၼ်ႉႁေ မၼ်းတေၵေႃႈ ပေႃးဝႃႈပဵၼ်မဵဝ်းဢၼ်ၸိူမ်လႆႈ ဢၼ်ႁၢႆလႆႈ ဢၼ်ၼဝ်ႈလႆႈၼႆၵေႃႈ မၼ်းၵေႃႈတေႁၢႆၵႂႃႇပႅတ်ႈၸိူင်ႉၼၼ်ၶႃႈၼႃႇ။ ဢမ်ႇၼပ်ႉပႃးပလၢတ်ႉသတိၵ်ႉၶႃႈၼႃႇ၊ ဢမ်ႇၼပ်ႉပႃးထူင် ဢမ်ႇၼပ်ႉပႃးထူင်ဢၼ်ဢဝ်ပလၢတ်ႉသတိၵ်ႉ ဢဝ်ၵေႃႇသေႁဵတ်းဝႆႉၸိူင်ႉၼႆၶႃႈၼႃႇ။ လွင်ႈၸိူင်ႉၼႆတႄႉၵေႃႈ ႁၢမ်ႈဢဝ်ပႅတ်ႈတီႈၼႂ်းႁွင်ႈၼမ်ႉ တီႈၼႂ်းၵႄႈၼမ်ႉ တီႈၼႂ်းမႄႈၼမ်ႉၼႆၶႃႈၼေႃႈ ပီႈၼွင်ႉၶႃႈ။ ဢၼ်ၼႆႉမၼ်းလမ်ႇလွင်ႈတႄႉတႄႉ။ ပေႃးၶႃႈမႃးတူၺ်းၼႆ ၼမ်ႉၼႆႉမၼ်းလမ်ႇလွင်ႈႁႃႉ ဢမ်ႇလမ်ႇလွင်ႈႁႃႉၼႆ ၼႂ်းမိူင်းတႆးႁဝ်းၶႃႈ ဢိင်ၼိူဝ်ၼမ်ႉဢမ်ႇလီႁေၼႆ ပဵၼ်ႁိုဝ်လႃႇၵၼ်ၼႆ။ မိူၼ်ၸိူင်ႉတၢင်းၼမ်ႉၵူၵ်း တၢင်းမိူင်းသၢတ်ႇၼႆႉ ပီႈၼွင်ႉၶႃႈတူၺ်းၵွၼ်ႇၶႃႈလူး။ ၼမ်ႉၼႆႉပဵၼ်ၵွင်ႉပဵၼ်ငူၼ်ႉၼႃႇ။ ၵူၺ်းၵႃႈမိူင်းႁဝ်းၼႆႉ ဢမ်ႇတွၼ်ႉသႂ်ႇၸႂ်ဝႃႈ ၼမ်ႉၼႆႉလီဢမ်ႇလီဢေႈၼႆ ဢမ်ႇတွၼ်ႉသႂ်ႇၸႂ်ႁေ မႃးၸႅတ်ႈပၼ်ႁေပွၵ်ႈ။ ၵူၼ်းမိူင်းတႄႉၵေႃႈဢမ်ႇႁူႉ၊ ၵူၼ်းမိူင်းတႄႉၵေႃႈ ၽုၵ်ႇၽၵ်းၽုၵ်ႇယိူဝ်ႈႁေ ၵႂႃႇတဵၵ်းမႃးႁူတ်းႁေ ၵႂႃႇတဵၵ်းမႃးၸႂ်ႉႁေ ၵႂႃႇတဵၵ်းမႃးၵိၼ်ႁေၼႆၵေႃႈ ၸၢင်ႈပဵၼ်လႆႈ။ ၵူၺ်းၵႃႈဝႃႈ ယိင်ႈယူႇယိင်ႈႁဵတ်းႁႂ်ႈတူၼ်ႈမႆႉတူၼ်ႈမွၵ်ႇ မၢၵ်ႇႁၢၵ်ႈႁူဝ်ၸိူဝ်းၼႆႉ ဢမ်ႇပဵၼ်ၵၢၼ်မႃး။ ထၢင်ႇတေ မိူၼ်ၸိူင်ႉၽၵ်းမီႇၼႆၵေႃႈ ႁူတ်းၼမ်ႉၵႂႃႇယဝ်ႉ ဝႃႈၼႆသေတႃႉ ထၢင်ႇတေၽၵ်းမီႇႁူဝ်ယႂ်ႇ ၽၵ်းမီႇၵေႃႈဢမ်ႇႁူဝ်ယႂ်ႇမႃး။ မိူၼ်ၸိူင်ႉ ႁဝ်းၶႃႈမႃးတူၺ်းၽၵ်းပိုၵ်ႉ ၽၵ်းပိုၵ်ႉႁူဝ်လႅင်ႁူဝ်ၶၢဝ်ၸိူဝ်းၼႆႉ ႁဝ်းၶႃႈၽုၵ်ႇယူႇၵေႃႈ ၼႃႇႁၢင်ႈမၼ်းတေမိူၼ်ၸႂ်မႃး ဢမ်ႇမိူၼ်ၸႂ်ၶႃႈ။ ၵွပ်ႈပိူဝ်ႈဝႃႈ ၼမ်ႉဢမ်ႇလီၶႃႈလႄႈ ၼမ်ႉၵေႃႈဢမ်ႇလီ ၵႂႃႇလဵၼ်ႈၵႂႃႇလႄႇၵေႃႈဢမ်ႇလႆႈ။ မိူၼ်ၸိူင်ႉၼမ်ႉၵူၵ်းမိူဝ်ႈလဵဝ်ၶႃႈၼႃႇ ဢၼ်ႇတရၢႆးၶႃႈၼႃႇ ပီႈၼွင်ႉၶႃႈ မီးၽေးတႄႉတႄႉၼႆၶႃႈၼေႃႈ။ ဢၼ်ၼၼ်ႉတႄႉ ယူႇတီႈမိူင်းထႆးႁေ ပိူၼ်ႈၸႅတ်ႈ ယူႇတီႈလူင်ပွင်ၸိုင်ႈမိူင်းထႆးႁေ ပိူၼ်ႈၸႅတ်ႈ ပိူၼ်ႈထတ်းတူၺ်း ပိူၼ်ႈထတ်းထွင်တူၺ်းဝႃႈ ၼႂ်းၼမ်ႉၵူၵ်းၼၼ်ႉ မၼ်းႁၼ်သၢၼ်ၼူၼႆၶႃႈဝႃႈၼႃႇ ႁၼ်သၢၼ်ၶႄႇမီႇၵႄႇၼမ်ၼႃႇဢလႃးႁေၼႆ ၶဝ်ႁၢမ်ႈဝႆႉဝႃႈ တေဢမ်ႇလႆႈလူင်းလဵၼ်ႈၼမ်ႉ ၼႆၶႃႈၼေႃႈ ပီႈၼွင်ႉၶႃႈ။ သင်ဝႃႈလူင်းလဵၼ်ႈၼမ်ႉၼႆ တေၶူမ်းတေၵၢႆး ယႃႇဝႃႈပဵၼ်ၵူၼ်းၼႃႇ တွၼ်ႈၼင်ႇပႃယူႇၼႂ်းၼမ်ႉ ယူႇသေႇသေႇ ၶဝ်ယင်းတၢႆယွၼ်ႉၼမ်ႉၶႃႈၼႃႇ။ ဢၼ်ၼၼ်ႉၼႆႉ ပေႃးၶႃႈမႃးတူၺ်းၼႆ လူင်ပွင်ၸိုင်ႈမိူင်း လူင်ပွင်ၸိုင်ႈၶွင်မိူင်းပိူၼ်ႈတႄႉ ပိူၼ်ႈဢွၼ်ၵၼ်ထတ်းထွင်တူၺ်းသေလႄႈ ပိူၼ်ႈႁၢမ်ႈပၼ်ၵူၼ်းပိူၼ်ႈ ပိူၼ်ႈတူၺ်းထိုင်လုမ်းလႃးပၼ်ၵူၼ်းပိူၼ်ႈ ယႃႇပေၵႂႃႇယူႇၸမ်ၼမ်ႉ ပေႃးၵႂႃႇယူႇၸမ်ၼမ်ႉၼႆ ပဵၼ်ၼၼ်ပဵၼ်ၼႆၼႆသေဢမ်ႇၵႃး ပၢႆထတ်းထွင်ပႃး ပၢႆးယူႇလီပၼ်ၵူၼ်းႁိမ်းႁွမ်း ၸိူဝ်းယူႇၽင်ႇၼမ်ႉၶႃႈၼႃႇ။ မိူၼ်ၸိူင်ႉဝႃႈ ပၢႆးယူႇလီသူၶဝ်ပဵၼ်ၼႆယဝ်ႉ သူၶဝ်တေလႆႈယူတ်းယႃၸိူင်ႉၼၼ်ၸိူင်ႉၼၼ်ၼႆ မီးၸိူင်ႉၼၼ်ယူႇ။ ထိုင်တီႈဝႃႈဢမ်ႇမီးၼႆၵေႃႈ ထိုင်တီႈဝႃႈပႆႇမီးၼႆၵေႃႈ မိူင်းထႆးၼႆႉ မီးၵူၼ်းတုၵ်းယွၼ်းပၼ်ၶႃႈၼႃႇ။ မီးၸုမ်းတူင်ႇၵူၼ်းလၢႆလၢႆၸုမ်း ႁူမ်ႈၵၼ်ႁေၵေႃႈ တုၵ်းယွၼ်းႁႂ်ႈလူင်ပွင်ၸိုင်ႈၼႆႉ တူၺ်းထိုင်ပၼ်ၶႃႈၼႃႇ။ ၵူၺ်းၵႃႈ မိူင်းမၢၼ်ႈ မိူင်းႁူမ်ႈတုမ်မၢၼ်ႈ မိူင်းတႆးၼႆႉၵေႃႈ ဝႃႈလႆႈၶႃႈၼေႃႈ။ တၢင်းမိူင်းတႆးႁဝ်းၶႃႈၼႆႉသမ်ႉၼႆ ယႃႇဝႃႈတေမီးလူင်ပွင်ၸိုင်ႈ ၶႅမ်ႉၶႅမ်ႉလႅပ်ႈလႅပ်ႈႁေၵေႃႈ မႃးတူၺ်းပၼ်ႁဝ်းၶႃႈလႃႈ ၼႆၶႃႈၼေႃႈ။ တေႃႈၼင်ႇႁဝ်းၶႃႈတေမီးငိုၼ်းႁေ ၵႂႃႇယူတ်းၵႂႃႇယႃတူဝ်ႁဝ်းၵေႃႈ ယင်းပဵၼ်ယၢပ်ႇ။ ယႃႇဝႃႈတေႁႂ်ႈလူင်ပွင်ၸိုင်ႈၼႆႉ လူင်းမႃးႁေၵေႃႈ မႃးၸွႆႈပၼ်ႁဝ်း ဢၼ်ၼၼ်ႉဢၼ်ၼၼ်ႉ ၼင်ႇႁိုဝ်ၵူၼ်းမိူင်းပေႃးတေလွတ်ႈၽေး ၼင်ႇႁိုဝ်ၵူၼ်းမိူင်းပေႃးတေမီးၼမ်ႉလီၸႂ်ႉ ႁဵတ်းၼၼ် ပႆႇမီးၶႃႈၼႃႇ။ တေႃႈၼင်ႇ တေလႆႈၸႂ်ႉၾႆးၾႃႉဢွၼ်ႇၵူၺ်း ႁဝ်းယင်းပဵၼ်ယၢပ်ႇၶႃႈၼေႃႈ။ ယႃႇဝႃႈတေမႃးလုမ်းလႃးၼမ်ႉ ယႃႇဝႃႈတေမႃးလုမ်းလႃးၵူၼ်း ၸိူဝ်းယူႇၸွမ်းသၢပ်ႇၼမ်ႉ ၸိူဝ်းယူႇၸွမ်းဢွင်ႈတီႈဢၼ်မီးၼမ်ႉၼမ်ၼမ် ၸိူဝ်းၼႆႉၶႃႈလႃႈ။ တေႃႈၼင်ႇ တေလႆႈဝႃႈႁိုဝ် ၶၼ်ႈတွၼ်ႈဢၼ်ပိုၼ်ႉထၢၼ်မၼ်းၵူၺ်း ၶဝ်ယင်းဢမ်ႇတူၺ်းလႆႈၼႆ။ ဢၼ်ၼႆႉမၼ်းပဵၼ်ယွၼ်ႉပိူဝ်ႈပၵ်းပိူင်ဢမ်ႇႁူမ်ႇငမ်းၼိူဝ်ၸိုင်ႈမိူင်းႁဝ်းလီလီၼႆၶႃႈၼေႃႈ။ ပၵ်းပိူင်တႄႉမီးယူႇ ၵူၺ်းၵႃႈပဵၼ်ပၵ်းပိူင်ဢၼ်ၵႅၵ်ႉဢၼ်ပွမ် ပၵ်းပိူင်ဢၼ်ၼိၵ်ႈၸၢၵ်ႈ ပၵ်းပိူင်ဢၼ်ႁဵတ်းႁႂ်ႈၵူၼ်းမိူင်းၼႆႉ ယူႇယဝ်ႉယူႇယၢပ်ႇထႅင်ႈ ၵိၼ်းယဝ်ႉၵိၼ်းထႅင်ႈ ၵူၼ်းမိူင်းၼႆႉ ၽၢၼ်ယဝ်ႉၽၢၼ်ထႅင်ႈ တႄႇၵႂႃႇၸိူင်ႉၼႆၶႃႈ ပီႈၼွင်ႉၶႃႈ။ ၵွပ်ႈပိူဝ်ႈၼၼ်လႄႈ သင်ၸိူဝ်ႉဝႃႈ ႁဝ်းႁႃးၵူႈၵေႃႉသမ်ႉ ဢမ်ႇႁူႉၸၵ်းတႃႇတေလုမ်းလႃး သၽႃႇဝၽိင်ႈတိုၼ်းပဵၼ်ၼႆၵေႃႈ မၼ်းၶေႃႈၶႅၼ်းၵိၼ်ၵၼ်လီၼႃႇ။ ပေႃးၸိူင်ႉၼႆ လူင်ပွင်ၸိုင်ႈႁဝ်းၵေႃႈ ဢမ်ႇႁဵတ်းၵၢၼ်ထိုင်တီႈလႆႈဢေႃႈ။ ႁဝ်းသမ်ႉၶႅၼ်းဢမ်ႇႁူႉလီလႂ်ႁေၵေႃႈ ၶႂ်ႈႁဵတ်းသင်ၵေႃႈႁဵတ်း ဢမ်ႇႁူႉဝႃႈတေလႆႈလုမ်းလႃးမၼ်း။ မၢင်ၽဝ်ႇ ၶၢႆပၼ်တူင်ႈၼႃးၶႄႇ ၶၢႆပၼ်တူင်ႈၼႃးတၢင်ႇၸိူဝ်ႉတၢင်ႇၶိူဝ်း တၢင်ႇၸိူဝ်ႉတၢင်ႇၶိူဝ်းၼၼ်ႉၼႃႇ မႃးၶုတ်းႁႄႈၶုတ်းၶမ်း။ ပေႃးၶုတ်းႁႄႈၶုတ်းၶမ်းသမ်ႉ ၶုတ်းယူဝ်းယူဝ်း သမ်ႉဢဝ်ထၢတ်ႈၶႅမ်ႇမီႇၵႄႇ ဢဝ်ထၢတ်ႈတႃႇတေ ပီႈၼွင်ႉၶႃႈလႅပ်ႈတေႁူႉၶႃႈၼေႃႈ တႃႇတေၶုတ်းၶမ်းၶုတ်းႁႄႈၼၼ်ႉၼႆႉ ၶဝ်လႆႈၸႂ်ႉ ယႃဢၼ်တီႈဢမ်ႇမႅၼ်ႈၵူၼ်းၼၼ်ႉၶႃႈၼႃႇ၊ ယႃဢၼ်ႁဵတ်းႁႂ်ႈၵူၼ်းၼႆႉတၢႆငၢႆႈၸိူဝ်းၼၼ်ႉၶႃႈၼႃႇ၊ ၶဝ်မႃးၸႂ်ႉၸိူဝ်းၼၼ်ႉၶႃႈၼႃႇ။ ၵမ်းၼႆႉ ၼမ်ႉမၼ်းသမ်ႉလႆၸူးၵႃႈလႂ်လႃႇၼႆ ၼမ်ႉမၼ်းၵႂႃႇလႂ်ၶႃႈ၊ ၼမ်ႉမၼ်းၼႆႉ တေလႆၸူးၵႄႈၼမ်ႉဢၼ်ႁဝ်းၶႃႈၸႂ်ႉယူႇၵူႈဝၼ်းၼၼ်ႉ။ ဢမ်ႇၼၼ်ၵေႃႈ ဢမ်ႇလႆၸူးၼမ်ႉၵေႃႈ လိၼ်ၼႃႇ၊ လိၼ်ဢၼ်မီးယူႇတီႈၼၼ်ႈၼၼ်ႉၼႆႉ မၼ်းတေပႃးၵၼ်လူႉမူတ်းယဝ်ႉၶႃႈၼႃႇ။ ၶဝ်တႄႉ ၶဝ်ဝႃႈ ၶဝ်ၶုတ်းတီႈၼၼ်ႈၵူၺ်း ဝႃႈၼႆသေတႃႉၵေႃႈ ၶဝ်တေၶႂၵ်ႉ ၶႂၵ်ႉ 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 ၵေႃႈ ၵမ်းလိုၼ်းသုတ်းမႃး ဢမ်ႇမီးတီႈယဵပ်ႇ တီႈယိုၼ်ႈ တီႈယၢၼ်ၼႆ ဢေႃႈယဝ်ႉၶႃႈ။ ဢၼ်ၼႆႉၶႃႈ ဢၼ်ၼႆႉ ပေႃးၶႃႈတိုၵ်ႉပဵၼ်ၵူၼ်း ဢၼ်တေၶႂ်ႈပၼ်ႁႅင်းၵူၼ်းၸိူဝ်းၶုတ်းယူႇၸိူဝ်းၼၼ်ႉၼႆတႄႉၵေႃႈ ႁဝ်းၶႃႈ တိုၼ်းတေၺႃးၽေးႁၢႆႉၸႃႉလူင်ၵႂႃႇၵူႈဝၼ်းဝၼ်းၼႆၶႃႈၼေႃႈ။ လူမ်းလႅင်ႉလူမ်းယႂ်ႇ ၾူၼ်တူၵ်းႁႃႇယႂ်ႇႁႃႇလူင်ၸိူဝ်းၼႆႉၼႆ မၼ်းတေပႃးၵၼ်ၼႂ်းၼၼ်ႉမူတ်းယဝ်ႉၶႃႈ။ မၢင်ၽဝ်ႇ ႁဝ်းၶႃႈတေဝႃႈ ႁဝ်းဢမ်ႇတွၼ်ႉၵႂႃႇပၼ်ႁႅင်းၵူၼ်းၶုတ်းၶမ်းႁႂ်ႈပွၵ်ႈ ႁဝ်းဢမ်ႇတွၼ်ႉၵႂႃႇၶုတ်း ႁဝ်းဢမ်ႇတွၼ်ႉၵႂႃႇသႂ်ႇၸႂ်ၼိူဝ်လွင်ႈၼၼ်ႉသေပွၵ်ႈၼႆ ဢိင်ၼိူဝ်ဝႃႈ ႁဝ်းဢမ်ႇပၼ်ႁႅင်း ဢိင်ၼိူဝ်ဝႃႈ ႁဝ်းဢမ်ႇသႂ်ႇၸႂ်ၼႆ ႁဝ်းၶႃႈၵွမ်ႉၵူၺ်းဝႃႈၼၼ်ၵူၺ်းၵႃႈ ပိူၼ်ႈတႄႉ ပိူၼ်ႈႁဵတ်းၵႂႃႇ ပိူၼ်ႈႁဵတ်းၵႂႃႇလိူမ်ႈလိူမ်ႈဢႃႈ ႁဵတ်းၵႂႃႇၵူႈပီပီၶႃႈၼႃႇ 10 ပီ 20 ပီ ၵေႃႈဢမ်ႇယွမ်းဝႆႉ ပေႃးၶဝ်ၵေႃႈတေႁဵတ်းယူႇ ႁဵတ်းၼၼ်တိၵ်းတိၵ်း။ ႁဝ်းသမ်ႉတေႁႃလၢႆးတၢင်းၸိူင်ႉႁိုဝ်လႃႇ တႃႇတေၵႅတ်ႇၶႄၸိူင်ႉၼၼ် တႃႇတေၵႅတ်ႇၶႄၼမ်ႉႁဝ်း တႃႇတေၵႅတ်ႇၶႄတီႈယူႇတၼ်းသဝ်းႁဝ်း လၢတ်ႈလွင်ႈၼမ်ႉၶႃႈ ပီႈၼွင်ႉၶႃႈ။ လၢတ်ႈလွင်ႈၼမ်ႉႁေၵေႃႈ လႆၵႂႃႇၵူႈတီႈယဝ်ႉၶႃႈ ပီႈၼွင်ႉၶႃႈ။ လၢတ်ႈၵႂၢမ်းၼႆႉၵေႃႈ မၼ်းၵေႃႈ မၢင်ပွၵ်ႈမႃး ၵႆႉမီးပႃး ဢီႈသင်ဢီႈသင် ၸိမ်မႃးၸွမ်းဢိတ်းၼိုင်ႈ။ သင်ၸိူဝ်ႉဝႃႈ ႁဝ်းၶႃႈဢမ်ႇၸိမ်လၢတ်ႈပႃးၵေႃႈ မၢင်ၽဝ်ႇ ႁဝ်းၶႃႈတေဢမ်ႇၾၢင်ႉမႅၼ်ႈၵေႃႈ ၸၢင်ႈပဵၼ်လႆႈၼႆၶႃႈၼေႃႈ ပီႈၼွင်ႉၶႃႈ။ ဢူဝ်ႇၶေႇ ပၼ်ၼၼ် ႁဝ်းၶႃႈမႃးထွမ်ႇတူၺ်းထႅင်ႈ သၢႆၼမ်ႉၼႆႉ မၼ်းလမ်ႇလွင်ႈတွၼ်ႈတႃႇသင်ထႅင်ႈ ၶႃႈလၢတ်ႈၵႂႃႇမီးယူႇသၢမ်တွၼ်ႈၼေႃႈ။ ထႅင်ႈတွၼ်ႈၼိုင်ႈ ၶေႃႈထီႉသီႇၶႃႈ ပီႈၼွင်ႉၶႃႈ။ မၼ်းႁဵတ်းႁႂ်ႈသၽႃႇ ၾိင်ႈၾႃႉရႃႇသီႇ မၼ်းႁဵတ်းႁႂ်ႈၾိင်ႈၾႃႉရႃႇသီႇလူင်ၼႆႉ မၢၼ်ႇမႅၼ်ႈၼႆၶႃႈၼေႃႈ ပီႈၼွင်ႉၶႃႈ။ ၶိင်ႇၾူၼ်ၵေႃႈ ၾူၼ်တေတူၵ်း၊ ၶိင်ႇမႆႈၵေႃႈ မၼ်းတေမႆႈ၊ ၶိင်ႇၵတ်းၵေႃႈ မၼ်းတေၵတ်းပၼ်။ မၼ်းၸႂ်ႈဝႃႈ ၶိင်ႇၾူၼ် ၾူၼ်တေတူၵ်းႁႅင်းႁႅင်း၊ ၶိင်ႇၵတ်း ၶၢဝ်းၵတ်း မၼ်းတေၵတ်းႁႅင်းႁႅင်း၊ ၶိင်ႇမႆႈ မၼ်းတေမႆႈႁႅင်းႁႅင်း ၸိူင်ႉၼၼ် ပိူၼ်ႈႁွင်ႉဝႃႈ ပဵၼ်ၾိင်ႈၾႃႉရႃႇသီႇ ဢၼ်မၢၼ်ႇမႅၼ်ႈၶႃႈၼႃႈ ပီႈၼွင်ႉၶႃႈ။ ပေႃးမႆႈၵေႃႈမႆႈ ပေႃးတေတၢႆယဝ်ႉၼႆၶႃႈၼႃႈ။ တေၵႂႃႇယူႇၵၼ်လႂ်ၵေႃႈ ပေႃးဢမ်ႇၸၢင်ႈႁႂ်ႈၼႆၶႃႈ။ ထွတ်ႇသိူဝ်ႈႁေ လူင်းၼမ်ႉၵေႃႈ ပႆႇၸႂ်ႈႁႂ်ႈၼႆၶႃႈၼႃႈ။ ဢၼ်ၼႆႉ ပိူၼ်ႈႁွင်ႉဝႃႈ မၼ်းပဵၼ်ၾိင်ႈၾႃႉရႃႇသီႇ လႅၵ်ႈလၢႆႈ လူႉၵွႆ မၼ်းႁႅင်းၼႃႇပူၼ်ႉတီႈၼႆၶႃႈၼေႃႈ။ ပေႃးၶႃႈမႃးတူၺ်း မိူၼ်မိူဝ်ႈလဵဝ်ၼႆႉ ႁဝ်းၶႃႈ လိူၼ် 4 လိူၼ် 5 တေထိုင်သၢင်းၵျၢၼ်ႇၼႆၶႃႈၼေႃႈ။ မၼ်းမႆႈတၢၼ်ႇလႂ်ၼႆၶႃႈၼေႃႈ ပီႈၼွင်ႉၶႃႈ ၾၢင်ႉတူၺ်းၶႃႈလႃႈ။ မၢင်ပွၵ်ႈမႃး ဢမ်ႇထၢင်ႇၾူၼ်တေတူၵ်း ၾူၼ်တူၵ်း ၾူၼ်တူၵ်းမႃးယဝ်ႉ ၸူမ်းယဝ်ႉ ၸူမ်းတႄႉ ဢူၺ်းၵေႃႈဝႃႈ ၸွင်ႇႁႂ်ႈမီးၽွၼ်းလီတွၼ်ႈတႃႇ တူၼ်ႈၽၵ်းတူၼ်ႈယိူဝ်ႈၼေႃႈ ၶႃႈလၢတ်ႈၵႂႃႇမိူဝ်ႈၵႆႈ ၸွင်ႇမီးၽွၼ်းလီတႃႇတူဝ်မီးၸႂ်တင်းသဵင်ႈႁိုဝ် ၼႆၶႃႈၼေႃႈ။ မၢင်ပွၵ်ႈၼႆႉ ၾူၼ်ၼႆႉတူၵ်းမႃးၼႆႉ ပဵၼ်ၾူၼ်ၵွင်ႉ ၾူၼ်ငူၼ်ႉ ပဵၼ်ၾူၼ်ဢၼ်ဢမ်ႇလီၶႃႈၼႃႈ ပီႈၼွင်ႉၶႃႈ။ ၵွပ်ႈပိူဝ်ႈၼၼ်လႄႈ ၾူၼ်ၼႆႉမႃးသေႇသေႇၵေႃႈ မၼ်းဢမ်ႇလီ၊ ဢမ်ႇမႃးဢိတ်းၵေႃႈ ဢမ်ႇလီ။ မၼ်းလူဝ်ႇပဵၼ်ၶိင်ႇမၼ်းၶၢဝ်းမၼ်း ႁႂ်ႈၸင်ႇၵွႆႈတူၵ်း ၸင်ႇၵွႆႈမႃးၼႆ လီသေပိူၼ်ႈၼႆၶႃႈၼေႃႈ။ မိူၼ်ၼၼ်ၼင်ႇၵဝ်ႇ ၶၢဝ်းၵတ်းၼႆႉ ၵတ်းထိုင်တီႈပေႃး ဢမ်ႇႁၢႆၸႂ်လႆႈ၊ ၵတ်းထိုင်တီႈႁူမ်ႇၽႃႈၵေႃႈဢမ်ႇလႆႈ ၵိၼ်ယႃႈၵေႃႈဢမ်ႇလႆႈၼႆ ၵတ်းတႄႉၵတ်းဝႃႈ ၵတ်းလၢင်ႈၸိူင်ႉၼၼ်ၶႃႈၼႃႈ။ ၵတ်းၸိူင်ႉၼၼ်ၵေႃႈ ပႆႇလီထႅင်ႈၵွၼ်ႇ။ ၵတ်းႁႂ်ႈမၼ်းပေႃးယူႇ ၵတ်းႁႂ်ႈမၼ်းပဵၼ်သၽႃႇဝ ၸိူင်ႉၼၼ်ၶႃႈၼႃႈ။ ၵတ်းလူၺ်ႈသၽႃႇဝမၼ်း ပိုၼ်ႉတီႈလႂ်ပိုၼ်ႉတီႈၼၼ်ႉ ၵိုင်ႇငၢမ်ႇၵတ်းမွၵ်ႈၵႃႈႁိုဝ်ၼႆၵေႃႈ ႁႂ်ႈမၼ်းၵတ်းမွၵ်ႈၵႃႈၼၼ်ႉ။ မိူၼ်ၸိူင်ႉမိူင်းတႆးၼႆႉ ၶၢဝ်းၵတ်းၼႆႉ မၼ်းတေၵတ်းလၢႆတီႇၵရီႇ တေၵတ်းလၢႆမွၵ်ႈ လၢႆပိူဝ်ႇသႅၼ်ႉၼႆႉ မၼ်းမီးၶႃႈၼႃႈ။ ပေႃးဝႃႈမၼ်းပူၼ်ႉလိူဝ်ၵႂႃႇႁႂ်ႈၼၼ်ႉၼႆၵေႃႈ မၼ်းၵေႃႈဢမ်ႇလီယူႇဢႃႈ ၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ မႄႈၼမ်ႉ သၢႆၼမ်ႉ ၵႄႈၼမ်ႉ လူင်ၵူႈတီႈၼႆႉ မၼ်းတေႁဵတ်းႁႂ်ႈၾိင်ႈၾႃႉရႃႇသီႇၼႆႉ ၼႆၶႃႈၼေႃႈ လႅၵ်ႈလၢႆႈၸွမ်းၼင်ႇပၵ်းမၼ်းပိူင်မၼ်း ဢၼ်မီးမႃးၸွမ်းလူၺ်ႈ ၼိယႃႇမလေႃးၵလူင်ၼႆႉ ၼႆၶႃႈၼေႃႈ ပီႈၼွင်ႉၶႃႈ။ မၼ်းတေႁဵတ်းႁႂ်ႈလူမ်းမႆႈ ဢၼ်လၢတ်ႈလႆႈငၢႆႈငၢႆႈၵေႃႈ ၼမ်ႉၼႆႉ သၢႆၼမ်ႉ ၵူႈသၢႆၼမ်ႉၼႆႉ မၼ်းတေငူပ်ႉငီႉပၼ် မၼ်းတေငီႉပၼ် မၼ်းတေႁဵတ်းပၼ်လူမ်းမႆႈ တၢင်ႉမႆႈ တၢင်ႉမႆႈၼႆၶႃႈၼေႃႈ ႁႅင်းမႆႈၶႃႈၼႃႈ။ မၼ်းတေႁဵတ်းႁႂ်ႈႁႅင်းမႆႈၼႆႉ မိူၼ်ပိူင်ၵဝ်ႇပၵ်းၵဝ်ႇၼႆၶႃႈၼေႃႈ ပီႈၼွင်ႉၶႃႈ။ ၵွပ်ႈၼၼ်လႄႈ ၼမ်ႉၼႆႉလမ်ႇလွင်ႈၼႆၶႃႈဢေႃႈ။ မႃးတူၺ်းထႅင်ႈၶေႃႈထီႉႁႃႈၶႃႈ ပီႈၼွင်ႉၶႃႈ။ ၼမ်ႉၼႆႉလမ်ႇလွင်ႈယွၼ်ႉသင်။ ၼမ်ႉၼႆႉႁဵတ်းႁႂ်ႈပဵၼ်တီႈယႃႁိူဝ်ႉယႃၸႂ်ၵူၼ်းလႆႈၼႆၶႃႈဝႃႈၼေႃႈ။ ဢမ်ႇၵွမ်ႉၵူၺ်းၵူၼ်းၼႆ ႁဵတ်းႁႂ်ႈပဵၼ်တီႈယႃႁိူဝ်ႉယႃၸႂ်သတ်ႉတဝႃႇတင်းသဵင်ႈ တီႈၼႂ်းလုမ်ႈၾႃႉၼႆႉလႆႈၼႆၶႃႈၼေႃႈ ပီႈၼွင်ႉၶႃႈ။ ပီႈၼွင်ႉၶႃႈ ဢမ်ႇယုမ်ႇတူၺ်းၶႃႈလႃႈ။ မိူဝ်ႈလဵဝ် လိူၼ် 4 လိူၼ် 5 ထိုင်မႃးယဝ်ႉ ႁဝ်းၶႃႈၶႂ်ႈႁဵတ်းသင်ၶႃႈ။ ပႃးတၢင်းၵိၼ်တၢင်းယမ်ႉဢွၼ်ႇႁေ ၵႂႃႇသိုဝ်ႇသၢတ်ႇႁေ ထွမ်ႇၽဵင်းၵႂၢမ်းဢွၼ်ႇႁေ ၵိၼ်ၵျေႃႇၵၼ်တီႈၾင်ႇၼမ်ႉ ၸွင်ႇၸႂ်ႈၶႃႈ။ သင်ၸိူဝ်ႉဢမ်ႇၸႂ်ႈၸိူင်ႉၼၼ်ၼႆၵေႃႈ ပိူၼ်ႈဢေႇၵႂႃႇတင်ႈသုမ်ႉတင်ႈသွင်း တင်ႈသုမ်ႉတင်ႈသွင်းဢွၼ်ႇႁေၵေႃႈ ၶၢႆတမ်သူမ်ႈတမ်သႅပ်ႇဢွၼ်ႇႁေ ပၼ်ၵၼ်ၵိၼ် လဵင်ႉၵၼ်ၵိၼ် ၵႂႃႇၵိၼ် ၵူၼ်းၵႂႃႇမၼ်းၵေႃႈၵျေႃႇ ၵူၼ်းၶၢႆမၼ်းၵေႃႈၵျေႃႇ ႁႂ်ႈၼႆၶႃႈၼႃႈ။ ဢၼ်ၼႆႉပိူၼ်ႈႁွင်ႉဝႃႈ ၼမ်ႉၼႆႉမၼ်းလမ်ႇလွင်ႈ တွၼ်ႈတႃႇယႃႁိူဝ်ႉယႃၸႂ်ၵူၼ်းလႄႈ သတ်ႉတဝႃႇတင်းသဵင်ႈၼႆၶႃႈၼေႃႈ ပီႈၼွင်ႉၶႃႈ။ ၵူၺ်းၵႃႈဝႃႈ ဢိင်ၼိူဝ်မႄႈၼမ်ႉႁဝ်းဢမ်ႇလီႁေ ၼမ်ႉ ၾင်ႇၼမ်ႉဢၼ်ႁဝ်းၶႃႈၵႆႉဝႃႈ ပဵၼ်တီႈယႃႁိူဝ်ႉယႃၸႂ်ၵူၼ်းႁဝ်း ၼႆၼၼ်ႉၵေႃႈ ပဵၼ်ၽေးပႅတ်ႈယဝ်ႉၶႃႈ ပီႈၼွင်ႉၶႃႈ၊ ပဵၼ်ၽီႁုၵ်ႉႁၢႆႉလူင်းပႅတ်ႈယဝ်ႉ။ မႄႈၼမ်ႉၼႆႉ ၵႂႃႇၵၢႆၵမ်းလႂ်ၵေႃႈ ပဵၼ်ၶူမ်း ပဵၼ်ယဵၼ်း ပဵၼ်ၸဵပ်း ပဵၼ်သႅပ်ႇၼႆ ၽႂ်တေၵႂႃႇဢဝ်လႃႇ ပၼ်ၼၼ်ႉ။ ပေႃးၼၼ် မိူၼ်ၸိူင်ႉ ပေႃးၶႃႈမႃးတူၺ်းတၢင်းမႄႈဢၢႆးၼႆႉ ၾင်ႇတၢင်းမိူင်းထႆးၼႆႉၶႃႈၼႃႈ၊ ပေႃးဝႃႈမႄႈဢၢႆးၼႆႉ ယႃႇပေၵွမ်ႉၵူၺ်းဝႃႈ ပဵၼ်ၵူၼ်းထႆးယူႇၶႃႈၼႃႈ ပီႈၼွင်ႉၶႃႈ။ ပီႈၼွင်ႉတႆး ပီႈၼွင်ႉၸၢဝ်းၶိူဝ်း လၢႆၸၢဝ်းၶိူဝ်း ယူႇၸွမ်းၵၼ်ၼႃႈ ဢလူဝ်း ၼမ်ထူၼ်ႈ။ ၵွပ်ႈပိူဝ်ႈၼၼ်လႄႈ ပေႃးဝႃႈသၢႆၼမ်ႉၼႆႉ မၼ်းတုမ်ႉတိူဝ်ႉႁဝ်းလူင်ၼႆ ယႃႇပေယူႇမဝ်ၵိၼ်မၢင်ၶႃႈၼႃႈ၊ မၼ်းတုမ်ႉတိူဝ်ႉၵၼ်ၵူႈၵေႃႉၶႃႈ။ မိူၼ်ၸိူင်ႉတၢင်းမႄႈဢၢႆးၼႆႉၼႆၸိုင်ၼႆႉ မိူဝ်ႈၵူႈပွၵ်ႈၼႆႉၼႆၶႃႈဝႃႈၼေႃႈ၊ မိူၼ်ၸိူင်ႉတၢင်းတႃႈတွၼ်းၸိူဝ်းၼႆႉၼႆ ပိူၼ်ႈတေႁဵတ်းသုမ်ႉႁဵတ်းသွင်းဢွၼ်ႇ ႁႂ်ႈပိူၼ်ႈတေၵႂႃႇလႄႇၼမ်ႉ ပိူၼ်ႈတေၵႂႃႇလူၺ်းၼမ်ႉ ႁႂ်ႈၼႆၶႃႈၼႃႈ၊ ၶၢဝ်းၼႆႉၶႃႈၼႃႈ၊ ၶၢဝ်းသၢင်းၵျၢၼ်ႇၸိူဝ်းၼႆႉ။ ၵူၺ်းၵႃႈ မိူဝ်ႈလဵဝ်တႄႉ ဢမ်ႇႁတ်းၵႂႃႇၵၼ်ယဝ်ႉၶႃႈ။ ပေႃးၵႂႃႇၼႆ လႆႈတၢင်းပဵၼ်မႃးၶႃႈ၊ လႆႈတၢင်းပဵၼ်မႃး ယူတ်းယႃယၢပ်ႇၶႃႈ။ ၼႆႉၵႂႃႇတိူဝ်ႉၵူၺ်းၶႃႈၼႃႈ၊ ၵႂႃႇတိူဝ်ႉၵူၺ်း။ ပေႃးၵႂႃႇၵိၼ်မႅၼ်ႈ တေမိူၼ်ႁိုဝ်ၶႃႈၼေႃႈ၊ ပေႃးၵႂႃႇၵိၼ်မႅၼ်ႈ တေမိူၼ်ႁိုဝ် တေၶႅၼ်းႁုၵ်ႉႁၢႆႉလိူဝ်ၵဝ်ႇ။ ယႃႇဝႃႈတေယႃလႆႈငၢႆႈငၢႆႈ ၶႅၼ်းတေၵႂႃႇပဵၼ်ၶၢဝ်းယၢဝ်းထႅင်ႈၵွၼ်ႇၶႃႈၼႃႈ။ ၵွပ်ႈပိူဝ်ႈၼၼ်လႄႈ ၼမ်ႉၸိူဝ်းၼႆႉသမ်ႉ ပဵၼ်ယွၼ်ႉသင်လႃႇၼႆ ယူႇတီႈၽူႈထတ်းသၢင်ၶဝ်လၢတ်ႈတႄႉၵေႃႈ ပဵၼ်ယွၼ်ႉပိူဝ်ႈ ပိူၼ်ႈၶုတ်းႁႄႈၶုတ်းၶမ်း ပွတ်းတၢင်းၼိူဝ်မၼ်းၼမ်ၼႃႇ။ ပေႃးၶႃႈဝႃႈ တူၵ်းထိုင်ပွတ်းတၢင်းၼိူဝ်ၼႆ ပဵၼ်မိူင်းတႆးၶႃႈ ပီႈၼွင်ႉၶႃႈ၊ မိူင်းတႆးပွတ်းဢွၵ်ႇၶႃႈၼႃႈ။ ၵွပ်ႈပိူဝ်ႈၼၼ်လႄႈ မိူဝ်ႈဝႃး မိူဝ်ႈသိုၼ်း ဢမ်ႇၸႂ်ႈမိူဝ်ႈဝႃး မိူဝ်ႈသိုၼ်းၼေႃႈ ဝၼ်းထီႉ 22 ၼႆႉ ၶႃႈၵႂႃႇၵဵင်းႁၢႆးၶႃႈၼႃႇ၊ ၶႃႈၵႂႃႇလူင်းပိုၼ်ႉတီႈ ၶႃႈၵႂႃႇၸွမ်းဢၼ်ပိူၼ်ႈၸတ်းပၢင်ၼႄၵၢင်ၸႂ် ဝၼ်းၼမ်ႉလုမ်ႈၾႃႉၼၼ်ႉ ပီႈၼွင်ႉၸိူဝ်းယူႇၸွမ်းသၢပ်ႇၼမ်ႉ ပိူၼ်ႈဢွၼ်ၵၼ်ႁွင်ႉၵႂၢမ်း ပိူၼ်ႈဢွၼ်ၵၼ်ဢွၵ်ႇသဵင်လၢတ်ႈဝႃႈ မိူင်းမၢၼ်ႈတႄႉ ၼႆၶႃႈၼေႃႈ၊ မိူင်းမၢၼ်ႈၼႆႉ ပိူၼ်ႈပႆႇတူၵ်းပႃး UWSA တူၵ်းပႃး ၸုမ်းယိပ်းၵွင်ႈၵၢင်ႇ ၼၼ်ႉၵေႃႈ ၸုမ်းမီးဢမ်ႇၼၢတ်ႈ တီႈၼႂ်းပိုၼ်ႉတီႈၼၼ်ႉၼႃႇဝႃႈ ပိူၼ်ႈတူၵ်းပႃးၸိူင်ႉၼၼ်ၶႃႈၼႃႇ။ တူၵ်းပႃးဝႃႈႁိုဝ်လႃႇၼႆ ၶဝ်တႄႉ ၶဝ်လႆႈငိုၼ်း ၵူၼ်းတၢင်းပုၼ်ႉတႄႉ တႄႉႁဝ်းၸိူဝ်းၼႆႉတႄႉ ၺႃးယေႃးၵႃႇ ၺႃးတၢင်းပဵၼ် ၼႆၶႃႈဝႃႈ။ ပွင်ႇဝႃႈတႄႉၵေႃႈ ပိူၼ်ႈၶုတ်းတၢင်းၼိူဝ်ၶႃႈၼႃႇ၊ ပိူၼ်ႈၶုတ်းယူႇတၢင်းၼိူဝ် တႄႉၵူၼ်းတၢင်းတႂ်ႈၼႆႉ လႆႈၶၢမ်ႇပဵၼ်တၢင်းပဵၼ်ႁႂ်ႈၼႆၶႃႈၼႃႇ။ ၸိူဝ်းၼႆႉၶႃႈၼေႃႈ။ ၵွပ်ႈပိူဝ်ႈၼၼ် ၼင်ႇႁိုဝ်ၼမ်ႉမၼ်းပေႃးတေလီမႃးၶိုၼ်း ၼင်ႇႁိုဝ်ၼမ်ႉၵူၵ်းလူင်ၼႆႉ ပေႃးတေလီမႃးၶိုၼ်းၼႆၵေႃႈ ႁႂ်ႈၵိုတ်းယိုတ်းပၼ် လွင်ႈၶုတ်းႁႄႈၶုတ်းၶမ်းၼႆႉဝႆးဝႆးၼႆၶႃႈၼေႃႈ။ ဢၼ်ၼၼ်ႉတႄႉၵေႃႈ ယူႇတီႈၵူၼ်းပိုၼ်ႉတီႈ ယူႇတီႈၵူၼ်းၸိူဝ်းယူႇၸွမ်းသၢပ်ႇၼမ်ႉ ယူႇတီႈၵူၼ်းၸိူဝ်းယူႇၸွမ်းႁိမ်းၾင်ႇၼမ်ႉ ၵူၵ်းဢွၼ်ၵၼ်ဢွၵ်ႇသဵင်ၼင်ႇၼၼ်ၶႃႈဢေႃႈ ၼႂ်းဝၼ်းၼၼ်ႉၶႃႈၼႃႇ။ ဢၼ်ၼၼ်ႉတႄႉၵေႃႈ ယူႇတီႈလူင်ပွင်ၸိုင်ႈၾၢႆႇထႆးတႄႉၵေႃႈ လႆႈႁပ်ႉဢဝ်လိၵ်ႈၶေႃႈတုၵ်းယွၼ်း ၵူၼ်းပိုၼ်ႉတီႈၵႂႃႇၶႃႈၼႃႇ မီးယူႇ 12 ၶေႃႈဢေႃႈ။ ၼႂ်းၼၼ်ႉၵေႃႈ တေပႃးၵဵဝ်ႇၵပ်းလွင်ႈမိူင်းမၢၼ်ႈၸိူဝ်းၼႆႉၶႃႈၼႃႇ ႁႂ်ႈမိူင်းမၢၼ်ႈၵေႃႈ ႁႂ်ႈၸွႆႈၵႄႈလိတ်ႈပၼ်ၼႆ တႄႉဝႃႈၸိူင်ႉၼႆ။ ဢမ်ႇၵွမ်ႉၵူၺ်း ၼမ်ႉၵူၵ်းၵူၺ်းၼင်ႇၵဝ်ႇ မၼ်းၸိူင်ႉၼမ်ႉသၢႆဝႃႈ မၼ်းၸိူင်ႉၼမ်ႉၶွင်ၶႃႈၼေႃႈ ပႃးၸဵမ်လၢႆလၢႆသၢႆၶႃႈ။ ပိူၼ်ႈၵေႃႈတုၵ်းယွၼ်းႁႂ်ႈၸူဝ်းတူၺ်းလူလွမ်ပၼ်မႄႈၼမ်ႉ ပေႃးဢမ်ႇတူၺ်းလူလွမ်ပၼ်မႄႈၼမ်ႉၵေႃႈ တူဝ်မီးၸႂ်ၵူႈၸိူဝ်ႉၵူႈလွင်ႈၵေႃႈ တေမူၺ်ႉတေႁၢႆၵႂႃႇလွႆးလွႆးဢေႃႈၼႆၶႃႈၼႃႇ။ ယဝ်ႉၵေႃႈ သင်ၸိူဝ်ႉဝႃႈ ၼမ်ႉသၢႆၼမ်ႉၸိူဝ်းၼႆႉ ဢမ်ႇလီယဝ်ႉၼႆ မိူဝ်ႈၵူႈပီတႄႉၵေႃႈ မိူၼ်ၸိူင်ႉၶႃႈလၢတ်ႈၵႂႃႇမိူဝ်ႈၵႆႈ တေမီးၵူၼ်းၼုမ်ႇသၢဝ်သၢဝ် ဢွၼ်ၵၼ်ၵႂႃႇလဵၼ်ႈၼမ်ႉ ၸွင်ႇၸႂ်ႈၶႃႈ။ သၢင်းၵျၢၼ်ႇၼႆႉ ပဵၼ်ၾိင်ႈထုင်း ၾိင်ႈထုင်းလဵၼ်ႈၼမ်ႉ။ ၵူၺ်းၵႃႈ ဢိင်ၼိူဝ်ၼမ်ႉလီႁေ ဢိင်ၼိူဝ်ၼမ်ႉႁႅၵ်ႈႁေ ၼမ်ႉလီႁေၼႆ ၾိင်ႈထုင်းၵေႃႈဢမ်ႇပဵၼ်ဢေႃႈၶႃႈ။ ၵွပ်ႈပိူဝ်ႈဢမ်ႇမီးၼမ်ႉၶႃႈလူး တေဢဝ်ယၢင်ႇၵႂႃႇႁူတ်းၼမ်ႉၵၼ်ၶႃႈ။ ပေႃးႁူတ်းၼမ်ႉ ၵူဝ်ၸဵပ်း ၵူဝ်သႅပ်ႇ ၵူဝ်ၶူမ်း ၵူဝ်ၵႂၢႆး ၵူဝ်ၵႂၢႆးဝႃႈ ၵူဝ်ၵႂၢႆး လၢတ်ႈၵႂၢမ်းဝႆးၼႃႇ သဵင်ပေႃး လိၼ်ႉပေႃးၶွတ်ႇၵၼ်မူတ်းယဝ်ႉၶႃႈ။ ပိူင်လူင်ၼႆႉၵေႃႈ မၼ်းႁဵတ်းႁႂ်ႈၾိင်ႈထုင်းၵူၼ်းၼႆႉ လူႉၸွမ်းၵွၼ်ႇၼႆၶႃႈဝႃႈ။ သင်ၸိူဝ်ႉဝႃႈ ၼမ်ႉၼႆႉဢမ်ႇလီၶႃႈၼႃႇ။ မၼ်းမိူၼ်ဝႃႈ ၶၢဝ်းလိူၼ် 4 လိူၼ် 5 ၼႆႉ မီးၾိင်ႈလဵၼ်ႈၼမ်ႉ ႁူတ်းၼမ်ႉၵၼ်ၼႆ သေတႃႉၵေႃႈ ၵွပ်ႈပိူဝ်ႈၼမ်ႉဢမ်ႇလီႁႄၼႆ ၾိင်ႈဢၼ်ႁဝ်းၶႃႈယၢမ်ႈမီးမႃးၼၼ်ႉ ၸၢင်ႈၵိုတ်းၵႂႃႇပႅတ်ႈ။ ပေႃးဝႃႈၵိုတ်းၵႂႃႇယဝ်ႉၼႆ ၵိုတ်းၵႂႃႇႁႂ်ႈမွၵ်ႈ 10 ပီ 20 ပီၼႆ ပေႃးထႅင်ႈ 100 ပီမႃးၼႆ ၾိင်ႈလဵၼ်ႈၼမ်ႉဢမ်ႇမီးယဝ်ႉၶႃႈၼၼ်ႉ။ ထုင်ႉၼၼ်ႉၶႃႈၼႃႇ ထုင်ႉၼၼ်ႉ ထုင်ႉဢၼ်ၸမ်ၼမ်ႉၼၼ်ႉ ၾိင်ႈလဵၼ်ႈၼမ်ႉဢမ်ႇမီးယဝ်ႉၼႆၵေႃႈ ပွင်ႇဝႃႈတႄႉ ၾိင်ႈထုင်းဢၼ်ၵိုၵ်းၶိူဝ်း ၶိူဝ်းလႂ်ၶိူဝ်းၼၼ်ႉၵေႃႈ တေႁၢႆၵႂႃႇၸွမ်း။ ထႅင်ႈဢိတ်းမႃး တေဢွၼ်ၵၼ်ၶႂ်ႈဢပုမ်ႇၵူၺ်းဝႃႈ မိူဝ်ႈ 100 ပီပူၼ်ႉမႃးၼၼ်ႉ ပီႈၼွင်ႉတႆးႁဝ်း ဢွၼ်ၵၼ်လဵၼ်ႈၼမ်ႉၼႆဝႃႈ ၼႆ မွၵ်ႈၵႃႈၼၼ်ႉၵူၺ်း မွၵ်ႈၵႃႈၼၼ်ႉၵူၺ်း။ ယဝ်ႉၵေႃႈ တေမီးၶႅပ်းႁၢင်ႈဢွၼ်ႇမၼ်းၼႆႉ ယဝ်ႉၵေႃႈ တေမီးၶႅပ်းႁၢင်ႈဢွၼ်ႇမၼ်းၼႆႉၵေႃႈ ပႃးဝႆႉတီႈၼႂ်းႁွင်ႈၼႂ်းပိုၼ်းႁေ ပီႈၼွင်ႉတႆးႁဝ်းၶႃႈ ယၢမ်ႈလဵၼ်ႈၼမ်ႉမႃးၸိူင်ႉၼႆၶႃႈဢေႃႈ ၼႆ မွၵ်ႈၼၼ်ႉၵူၺ်းၶႃႈ။ လိူဝ်ၼၼ်ႉမီးဢႃႈ။ ၵွပ်ႈပိူဝ်ႈဝႃႈ ၵွပ်ႈပိူဝ်ႈသၽႃႇဝၾိင်ႈတိုၼ်းပဵၼ်မၼ်းလူႉႁေ ယဝ်ႉၵေႃႈ ႁဵတ်းႁႂ်ႈၼမ်ႉၼႆႉႁႅၵ်ႈ ၼမ်ႉႁႅၵ်ႈ ၼမ်ႉဢမ်ႇမီးႁေ ဢမ်ႇၵႃး ၼမ်ႉၼႆႉပဵၼ်ၵွင်ႉပဵၼ်ငူၼ်ႉၵႂႃႇလွႆးလွႆးၼႆၵေႃႈ ၼမ်ႉၼႆႉယူႇလၢႆလၢႆႁေ ဢမ်ႇမီးဢႃႈ။ ပေႃးဝႃႈၼမ်ႉဢမ်ႇမီးယဝ်ႉၼႆၵေႃႈ ပေႃးဝႃႈၵႄႈၼမ်ႉၼႆႉဢမ်ႇမီးယဝ်ႉၼႆၵေႃႈ တႃႇႁဝ်းၶႃႈတေမီးၼမ်ႉၵိၼ်ၼမ်ႉၸႂ်ႉၼၼ်ႉၼႃႇ တေႁၢင်ႈႁၢႆႉမိူၼ်ၵၼ်ၶႃႈ။ ပီႈၼွင်ႉၶႃႈ တူၺ်းလႃႈ ၵူႈဝၼ်းဝၼ်းၼႆႉ ပေႃးႁဝ်းၶႃႈၶၢတ်ႇၼမ်ႉၼႆ မၼ်းတိုၼ်းပဵၼ်လႆႈၶႃႈၼႃႇ၊ ၶၢတ်ႇၼမ်ႉတိုၼ်းပဵၼ်လႆႈ။ ၵိၼ်ၶဝ်ႈလူဝ်ႇလႆႈလၢင်ႉဝၢၼ်ႇ ၵိၼ်ၶဝ်ႈလၢင်ႉဝၢၼ်ႇလၢင်ႉၵွၵ်ႇထႅင်ႈၵွၼ်ႇၼႆၶႃႈၼေႃႈ။ ယဝ်ႉၵေႃႈ ၼုင်ႈသိူဝ်ႈၶူဝ်းၸိူဝ်းၼႆႉၵေႃႈ လူဝ်ႇလႆႈလွႆးထႅင်ႈၵွၼ်ႇ။ ဢၼ်ၼႆႉယင်းပႆႇဝႃႈတႃႇတေၵိၼ်ၶႃႈၼႃႇ။ ၵူႈဝၼ်းၼႃႇ ၸိူင်ႉႁွင်ႈၼမ်ႉၼႆၵေႃႈ မိူဝ်ႈလဵဝ် ၼင်ႇမၵ်းၸိုဝ်ႈမၼ်းဝႃႈ ႁွင်ႈၼမ်ႉၶႃႈၼေႃႈ မၼ်းလူဝ်ႇလႆႈၸႂ်ႉၼမ်ႉသေႇသေႇဝႃႈ။ ပေႃးဝႃႈဢမ်ႇမီးၼမ်ႉယဝ်ႉၼႆ တႃႇတေႁဵတ်းလွင်ႈမူတ်းသႂ်ၵူၼ်းႁဝ်းၶႃႈၼႆႉၼႆ ႁၢင်ႈႁၢႆႉယဝ်ႉၶႃႈ။ ပေႃးဝႃႈဢမ်ႇႁဵတ်းလႆႈလွင်ႈမူတ်းသႂ်ၵူၼ်းႁဝ်းယဝ်ႉၼႆ ၵူၼ်းႁဝ်းၶႃႈၼႆႉ တေပဵၼ်ႁိုဝ် တေဝူၺ်ႇ တေၵူဝ်ၵိူၵ်ႇ ၵိၼ်သင်ၵေႃႈ တေပႃးမူင်ႈမႅင်း ဢၼ်ႁဝ်းၶႃႈဢမ်ႇႁၼ်လႆႈၼၼ်ႉ တေပႃးမႅင်း တေပႃးၸိူဝ်ႉမႅင်း ဢၼ်ႁဝ်းၶႃႈဢမ်ႇႁၼ်လႆႈ ၶဝ်ႈၼႂ်းပၢၵ်ႇၼႂ်းသူပ်းႁဝ်းပႃး တၢင်းပဵၼ်ၵေႃႈတေမီး တေၶေႃႉ တေယွမ် တေၸူဝ်းတၢႆမိူၼ်ၵၼ်ၼေႃႈၶႃႈ။ ၵွပ်ႈပိူဝ်ႈၼၼ်လႄႈ ပေႃးဝႃႈၶႂ်ႈႁႂ်ႈသၢႆၸႂ်ႁဝ်းၶႃႈယိုၼ်းယၢဝ်းယူႇၼႆ ၼမ်ႉၵေႃႈႁဝ်းၶႃႈလူဝ်ႇလႆႈမေႃ လုမ်းလႃးမိူၼ်ၵၼ်ၼႆၶႃႈၼေႃႈ။ သင်ၸိူဝ်ႉဝႃႈႁဝ်းၶႃႈလုမ်းလႃးၼမ်ႉတီႈဢွင်ႈ သၢႆၼမ်ႉဢၼ်ႁဝ်းၶႃႈယူႇၸမ် လုမ်းလႃးၸိူင်ႉႁိုဝ်လႃႇၼႆ ၵမ်းတေလၢတ်ႈၼႄ။ သင်ၸိူဝ်ႉဝႃႈႁဝ်းၶႃႈမေႃႁၵ်ႉသႃၼမ်ႉဢၼ်ႁဝ်းၶႃႈယူႇၸမ်ၼႆ ဢႃႇယုၼမ်ႉၵေႃႈတေယၢဝ်း ဢႃႇယုႁဝ်းၵေႃႈတေယၢဝ်းၼႆၶႃႈဝႃႈ။ ဢႃႇယုႁဝ်းယၢဝ်းၵူၺ်းဢမ်ႇၸႂ်ႈ ဢႃႇယုပၢၼ်သိုပ်ႇပၢၼ်ၵူၼ်းႁဝ်းတေယၢဝ်းၶႃႈ။ မၼ်းမိူၼ်ဝႃႈ ၵူၼ်းႁဝ်းၶႃႈတေမီးထႅင်ႈ ႁဝ်းဝႃႈ 1000 သိုပ်ႇၼႆၶႃႈလႄႈ မၼ်းတေယိုၼ်းယၢဝ်းၵႂႃႇထႅင်ႈလႆႈ မွၵ်ႈ 10000 သိုပ်ႇၼႆၵေႃႈ ၸၢင်ႈပဵၼ်လႆႈ။ သင်ၸိူဝ်ႉဝႃႈ ၼမ်ႉဢမ်ႇလီယဝ်ႉၼႆၵေႃႈ တၢၼ်ႇလီလႆႈမွၵ်ႈ တၢၼ်ႇလီမီးမွၵ်ႈ 100 သိုပ်ႇၼႆၼႆၵေႃႈ ႁဵတ်းၵႂႃႇႁဵတ်းမႃး ၵိုတ်းထႅဝ်မွၵ်ႈလၢႆသိုပ်ႇၵူၺ်း မူၺ်ႉမူတ်းၼႆၶႃႈၼေႃႈ။ ၸိူင်ႉၼၼ်ၵူၺ်းၼင်ႇၵဝ်ႇၶႃႈ။ ဢၼ်ၶႃႈလၢတ်ႈမႃးၸိူဝ်းၼႆႉတႄႉၵေႃႈ ႁဵတ်းသင်လႄႈ ႁဝ်းသမ်ႉဝႆႉၼမ်ႉလမ်ႇလွင်ႈဝႃႈလႃႇၼႆ ၶႃႈႁဝ်းလႆႈလၢတ်ႈမႃး ပဵၼ်ၶၵ်ႉပဵၼ်တွၼ်ႈ မီးယူႇႁႃႈၶၵ်ႉတွၼ်ႈၼႆၶႃႈဢေႃႈ ပီႈၼွင်ႉၶႃႈ။ ၵွပ်ႈပိူဝ်ႈၼၼ် မိူဝ်ႈလဵဝ် ၶၢဝ်းယၢမ်းၶႃႈၵေႃႈ တေဢမ်ႇပေႃးမီးၼႆၶႃႈၼေႃႈ။ ၶႃႈၶိုၼ်းတေမႃးလၢတ်ႈထႅင်ႈဝႃႈ တႃႇတေလုမ်းလႃးၼမ်ႉၼၼ်ႉသမ်ႉ ၵိုင်ႇလီႁဵတ်းၸိူင်ႉႁိုဝ်လႃႇၼႆၶႃႈၼႃႇ။ ၼမ်ႉၼႆႉ မၼ်းပဵၼ်သၢႆၸႂ်လူင်လုမ်ႈၾႃႉဢိူဝ်ႈ၊ ပဵၼ်သဵၼ်ႈလိူတ်ႈၶွင်လုမ်ႈၾႃႉဢိူဝ်ႈၼႆ။ ႁဵတ်းသင်လႄႈသမ်ႉဝႃႈ သဵၼ်ႈလိူတ်ႈလုမ်ႈၾႃႉလႃႇၼႆ ၶႃႈႁဝ်းလႆႈလၢတ်ႈၵႂႃႇဢဝ်ၶႃႈၼႃႇ မိူဝ်ႈၵႆႈၶႃႈ။ ႁဵတ်းသင်လႄႈဝႃႈ သၢႆလိူတ်ႈ သဵၼ်ႈလိူတ်ႈလႃႇၼႆ ၵွပ်ႈပိူဝ်ႈၼမ်ႉၼႆႉ မၼ်းမီးၵူႈသၢႆၸွင်ႇၸႂ်ႈၶႃႈ။ မၼ်းတေလုၵ်ႉတီႈႁူဝ်မႃး၊ ပေႃးလုၵ်ႉတီႈႁူဝ်မႃးၼႆ မၼ်းတေယႄႈၵႂႃႇပဵၼ်သဵၼ်ႈ ပဵၼ်သဵၼ်ႈ ပဵၼ်သဵၼ်ႈ ၵႂႃႇႁွတ်ႈမိူင်းတႂ်ႈမိူင်းၼိူဝ်ၶႃႈၼႆႉ ႁဵတ်းၼႆၶႃႈၼႃႇ။ ၵႂႃႇႁွတ်ႈၵူႈဢွင်ႈတီႈၶႃႈၼႃႇ။ ပေႃးမိူၼ်ၼၼ်ၼႆ မၼ်းမိူၼ်သဵၼ်ႈလိူတ်ႈၼႂ်းတူဝ်ၵူၼ်းႁဝ်းၶႃႈၼႃႇ။ ပေႃးဝႃႈၼႂ်းတူဝ်ၵူၼ်းႁဝ်းၶႃႈၼႆႉ သဵၼ်ႈလိူတ်ႈႁဝ်းၶႃႈ လေႃႈလီလႆလီၼႆၵေႃႈ မၼ်းမိူၼ်ႁိုဝ် ထူၺ်ႈၸႂ်ၵေႃႈငၢႆႈ ပၢႆးယူႇလီၵေႃႈၶႅမ်ႉ ၼေႃႈ၊ ၵိၼ်သင်ၵေႃႈဝၢၼ် ၼွၼ်းၵေႃႈလပ်း။ ၵူၺ်းၵႃႈဝႃႈ မိူဝ်ႈလႂ်မိူဝ်ႈသဵၼ်ႈလိူတ်ႈ မိူဝ်ႈဢဵၼ်လိူတ်ႈႁဝ်းၶႃႈ တၼ်သေတီႈတီႈ ပိၵ်ႉသေတီႈတီႈ ဢမ်ႇလီသေတီႈတီႈတူၺ်းၶႃႈလႄႈ ၸွင်ႇႁဝ်းၶႃႈလီယူႇၶႃႈ။ ဢမ်ႇလီယူႇၶႃႈၼေႃႈ။ ၵမ်းပဵၼ်ဢၼ်ၼၼ်ႉဢၼ်ၼၼ်ႉၼႆ ၵမ်းလူဝ်ႇလႆႈၵႂႃႇႁႃမေႃ ၵမ်းလူဝ်ႇလႆႈၵိၼ်ယႃႈႁႄႉ ဢၼ်ၼၼ်ႉဢၼ်ၼၼ်ႉၼႆ ပဵၼ်မႃးၶႃႈၼႃႇ။ မိူၼ်ၼၼ်ၼင်ႇၵဝ်ႇ သၢႆၼမ်ႉဢၼ်လႆလူင်းမႃး သင်ၸိူဝ်ႉဝႃႈ ၵႂႃႇပိၵ်ႉႁေတီႈတီႈ ၵႂႃႇတၼ်ႁေတီႈတီႈ ဢမ်ႇၼၼ်ၵေႃႈ မၼ်းၵႂႃႇၼွင်းယႂ်ႇသေတီႈတီႈၼႆ ပဵၼ်ၽေးမူတ်းယဝ်ႉၶႃႈ။ ၵွပ်ႈပိူဝ်ႈၼၼ် ၼင်ႇႁိုဝ်ပေႃးတေဢမ်ႇပဵၼ်ၼၼ်ၼၼ်ႉၼႆ ၵူၼ်းယူႇတီႈၵူၼ်းႁဝ်းၶႃႈၵူႈၵေႃႉၼႆႉ တိုၼ်းမီးပုၼ်ႈၽွၼ်း ႁႂ်ႈလႆႈႁၵ်ႉသႃၼမ်ႉၼႆၶႃႈ။ ၵူၼ်းၵူႈၵေႃႉၶႃႈၼႃႇ ဢမ်ႇၸႂ်ႈဝႃႈ ၵူၼ်းၵူႈႁိူၼ်းၼႆ ဢမ်ႇဝႃႈၶႃႈၼႃႇ၊ လဵၵ်ႉယႂ်ႇၼုမ်ႇထဝ်ႈ ႁဝ်းၶႃႈလူဝ်ႇလႆႈမေႃသွၼ်ၵၼ်ၼႆၶႃႈၼေႃႈ။ ဢၼ်ႁဝ်းၶႃႈႁဵတ်းလႆႈတႄႉ ဢၼ်ႁဝ်းၶႃႈႁဵတ်းလႆႈ ႁဵတ်းလႆႈငၢႆႈတီႈသုတ်းၶႃႈၼႃႇ။ ယႃႇပေပႅတ်ႈယုၵ်းယၢၵ်ႈသႂ်ႇၼႂ်းၼမ်ႉၶႃႈၼႃႇ ပီႈၼွင်ႉၶႃႈ။ ယႃႇပေပႅတ်ႈယုၵ်းယၢၵ်ႈသႂ်ႇၼႂ်းၼမ်ႉ။ ႁႃလွၵ်းလၢႆးတႃႇတေပႅတ်ႈႁႂ်ႈငၢႆႈလိူဝ်ၼၼ်ႉ ႁႂ်ႈမၢၼ်ႇမႅၼ်ႈလိူဝ်ၼၼ်ႉၼႆၶႃႈၼေႃႈ။ ၵမ်းမႃးၵႂႃႇပႅတ်ႈသႂ်ႇၼႂ်းၼမ်ႉ ၵႂႃႇပႅတ်ႈသႂ်ႇၼႂ်းၼမ်ႉၼႆ ႁဵတ်းႁႂ်ႈၼမ်ႉၼႆႉ ဝူၺ်ႇႁၢင်ႈတၼ် ၼမ်ႉဢမ်ႇလႆလီ တႄႉၵႂႃႇၸိူဝ်းၼႆႉ ၼႆၶႃႈၼေႃႈ ပီႈၼွင်ႉၶႃႈ။ ဢၼ်ၼႆႉဢမ်ႇလီၶႃႈၼႃႇ။ ပေႃးဝႃႈႁဝ်းၶႃႈပႅတ်ႈယုၵ်းယၢၵ်ႈၸိူဝ်းၼၼ်ႉယဝ်ႉၼႆ လွင်ႈဝူၺ်ႇလွင်ႈႁၢင်ႈၸိူဝ်းၼႆႉ ပေႃးတူၵ်းၵႂႃႇၼႂ်းၼမ်ႉၼမ်ၼႃႇၼႆ ၵူၼ်းၸိူဝ်းၸႂ်ႉၵိၼ် ၸႂ်ႉလၢင်ႉယူႇ ဢၼ်ၸႂ်ႉယူႇၵူႈဝၼ်းၼၼ်ႉၼႆ ထူပ်းၽေးၸွမ်းမၼ်းၶႃႈဢေႃႈ။ မိူဝ်ႈၵႆႈၵေႃႈလႆႈလၢတ်ႈမႃးၶႃႈၼႃႇ၊ သင်ဝႃႈၼမ်ႉဢမ်ႇလီၼႆ ၸၢင်ႈပဵၼ်သင်ၼႆ မိူဝ်ႈၵႆႈၵေႃႈလႆႈလၢတ်ႈမႃးယဝ်ႉၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ယႃႇပေဢဝ်ယုၵ်းယၢၵ်ႈၼႆႉ ပႅတ်ႈၼႂ်းၼမ်ႉလႃးလႃးၼႆၶႃႈၼႃႇ။ ယဝ်ႉၵေႃႈ ထႅင်ႈလွင်ႈၼိုင်ႈ တီႈၼႂ်းမိူင်းတႆးႁဝ်းၼႆႉ ပိူၼ်ႈၵႆႉႁဵတ်းသင် ပိူၼ်ႈၵႆႉဢဝ်မၢၵ်ႇၵႂႃႇပွႆႇပႃဝႃႈ ၵႆႉဢဝ်ယႃႈမိူဝ်ႇယႃႈဢီႈသင်ၵေႃႈ ဢမ်ႇႁူႉၶႃႈၼႃႇ ၵႂႃႇဢွႆႇပႃ ၵႂႃႇလဵင်ႉပႃ ၸိူဝ်းၼႆႉၶႃႈၼႃႇ။ ယႃႇပေႁဵတ်းၼၼ်ႉၵေႃႈၼႃႇ ဢၼ်ၼၼ်ႉၵေႃႈ ဢမ်ႇၵိုင်ႇလီႁဵတ်းၶႃႈ။ ၵွပ်ႈပိူဝ်ႈဝႃႈ ၽိူဝ်ႇသႂ်ႇၼမ်ႉၼႆႉ မၼ်းယူႇယူႇၵေႃႈ မၼ်းဢမ်ႇလီႁင်းၵူၺ်းမၼ်းၼႆႉၼေႃႈ။ သၽႃႇဝၽိင်ႈတိုၼ်းပဵၼ်ႁဝ်းၼႆႉ မၼ်းလူႉမၼ်းၵွႆၵႂႃႇႁင်းမၼ်းၼႆႉ။ ႁဝ်းသမ်ႉတေၵႂႃႇပၼ်ႁႅင်းမၼ်း ၵႂႃႇယႃႉထႅင်ႈ ၵႂႃႇယႃႉ ၵႂႃႇႁဵတ်းႁႂ်ႈမၼ်းၼႃလိူဝ်ထႅင်ႈ ၼႆတႄႉၵေႃႈ မၼ်းၵေႃႈတိူဝ်းတေႁဵတ်းႁႂ်ႈၼမ်ႉၼႆႉ ဝူၺ်ႇႁၢင်ႈ ႁဵတ်းႁႂ်ႈတူဝ်မီးၸႂ်ၼႂ်းၼမ်ႉ ဢၼ်ယူႇၸိူဝ်းၼၼ်ႉၵေႃႈ တေတၢႆၵႂႃႇၸွမ်းမၼ်းမူတ်း။ ပေႃးဝႃႈတူဝ်မီးၸႂ်ၼႂ်းၼမ်ႉ ဢမ်ႇမီးယဝ်ႉၼႆၵေႃႈ ဢၼ်ႁဝ်းၶႃႈၵႆႉဝႃႈ ၵူၼ်းႁဝ်းၼႆႉတေၵိၼ် ပိူၼ်ႈဝႃႈႁိုဝ် လႆႈၵိၼ်ၼိူဝ်ႉၵိၼ်ပႃ ၸင်ႇမီးႁႅင်းၼႆၶႃႈၼႃႇၼေႃႈ။ ၸွင်ႇယၢမ်ႈငိၼ်းၶႃႈ ၵူၼ်းမၢင်ၵူႈပွၵ်ႈၼႆႉ ဢလူဝ်း ၶႂ်ႈၵိၼ်ၼိူဝ်ႉၵိၼ်ပႃၼႃႇ ဝႃႈမီးဢဵၼ်မီးႁႅင်းၼႆ ႁဵတ်းၼၼ်ၶႃႈၼႃႇ။ မၼ်းပဵၼ်တၢင်းၵိၼ်ၵူၼ်းႁဝ်းယူႇမိူၼ်ၵၼ်။ ၵူၺ်းၵႃႈဝႃႈ သင်ၸိူဝ်ႉဝႃႈၼမ်ႉဢမ်ႇလီ ပႃၼၼ်ႉၵေႃႈတေဢမ်ႇလီၸွမ်း။ သင်ၸိူဝ်ႉဝႃႈၵိၼ်ပႃၼၼ်ႉၵေႃႈ လႅပ်ႈႁဝ်းၵေႃႈတေပဵၼ်ၽေးယေႃးၵႃႇ တၢင်းပဵၼ်မႃးၸွမ်းမူတ်းယဝ်ႉၶႃႈ။ ၵမ်းၼႆႉ ႁဝ်းၶႃႈလူဝ်ႇလႆႈမေႃၸႂ်ႉၼမ်ႉၶႃႈၼႃႇ၊ မေႃၸႂ်ႉတိုဝ်းၼမ်ႉ။ ႁဵတ်းသင်လႄႈဝႃႈၼၼ်လႃႇ ၼမ်ႉၼႆႉ ၵွပ်ႈပိူဝ်ႈဝႃႈမၼ်းပဵၼ်သၽႃႇဝလူင်ပၼ်မႃးလႄႈၼႆ ႁဝ်းၵူၺ်းထၢင်ႇဝႃႈ မၼ်းမီးလႆႈတႃႇသေႇ ဢမ်ႇလူဝ်ႇဢႃးၼႃႇမၼ်းလူး ဢမ်ႇလူဝ်ႇၵဵင်ႇၸႂ်မၼ်းလူး ၸႂ်ႉတိၵ်းတိၵ်းလႃႈ ၼမ်ႉၼႆႉ သဵင်ႈၵေႃႈ မၼ်းသဵင်ႈလႆႈၼႆ ယႃႇပေထၢင်ႇၶႃႈ။ ၼမ်ႉၼႆႉမေႃသဵင်ႈၶႃႈဢေႃႈ၊ ၼမ်ႉၼႆႉမေႃသဵင်ႈ။ ပေႃးၶႃႈၸႂ်ႉလူၼ်ႉလိူဝ်ၼႃႇ ဢႃးလႃးၼႆၵေႃႈ ၼမ်ႉၼႆႉတၢၼ်ႇလီၸႂ်ႉလႆႈၶၢဝ်းယၢဝ်းၵေႃႈ ၸႂ်ႉလႆႈၶၢဝ်းပွတ်းၵူၺ်းၼႆၶႃႈၼေႃႈ။ ဢမ်ႇလူဝ်ႇၵႂႃႇတူၺ်းၵႆဢေႃႈၶႃႈ၊ ႁဝ်းၶႃႈတူၺ်းၵႂႃႇယူႇမိူင်းပိူၼ်ႈၵူၺ်း ယူႇတၢင်းမိူင်းထႆး လႆႈၶၢတ်ႈႁေႃၶၢတ်ႈႁိူၼ်းယူႇ ၼမ်ႉလႆႈသိုဝ်ႉၵိၼ် ၼမ်ႉလႆႈသိုဝ်ႉၸႂ်ႉ ၶွင်ၸႂ်ၶႃႈ။ ၼမ်ႉၼႆႉမၼ်း ပေႃးၶႃႈၵႆႉဝႃႈလႆႈလၢႆ ၼႆ မၼ်းလႆႈလၢႆမႃးဢၼ်ၶႃႈ။ ၵွပ်ႈပိူဝ်ႈၼၼ်လႄႈ မိူဝ်ႈႁဝ်းၶႃႈယူႇၸမ်ၼမ်ႉ မိူဝ်ႈႁဝ်းၶႃႈယူႇၸမ်ႁွင်ႈၼမ်ႉယူႇၸိူဝ်းၼၼ်ႉၼႆ ႁဝ်းၶႃႈလႆႈဝူၼ်ႉဝႃႈ ဢေႃႈ မိူဝ်ႈတူၺ်းပိူၼ်ႈလူး ပိူၼ်ႈယူႇၵႆၼမ်ႉၼၼ်ႉၼႆ ပိူၼ်ႈယင်းလႆႈသိုဝ်ႉၸႂ်ႉၼႆ ႁဝ်းၼႆႉ ႁဝ်းယူႇၸမ်ၽင်ႇၼမ်ႉၼႆ ႁဝ်းလႆႈမေႃလုမ်းလႃး လႆႈမေႃႁၵ်ႉမၼ်း။ ပေႃးႁဝ်းႁၵ်ႉမၼ်း မၼ်းၸင်ႇၵွႆႈႁၵ်ႉႁဝ်းၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈဢမ်ႇမေႃႁၵ်ႉသႃ ႁဝ်းၶႃႈဢမ်ႇမေႃပႂ်ႉပႃးသၽႃႇဝၽိင်ႈတိုၼ်းပဵၼ်ၼႆၵေႃႈ မၼ်းၵေႃႈလႅၼ်ႈမႃးၸူးႁဝ်းၵူၺ်းၼင်ႇၵဝ်ႇ ၼႆၶႃႈၼေႃႈ ပီႈၼွင်ႉၶႃႈ။ ၵွပ်ႈပိူဝ်ႈၼၼ်လႄႈ သၽႃႇဝလူင်ၼႆႉ မၼ်းၵေႃႈလမ်ႇလွင်ႈတႄႉတႄႉ ႁႂ်ႈဢွၼ်ၵၼ်မေႃႁၵ်ႉသႃလီလီ ယႃႇပေၸႂ်ႉၼမ်ႉလူၼ်ႉလိူဝ်ပူၼ်ႉတီႈ ၼႆၶႃႈၼေႃႈ။ ပေႃးၶႃႈမႃးတူၺ်း မိူၼ်ၸိူင်ႉလိူၼ် 5 သၢင်းၵျၢၼ်ႇၸိူဝ်းၼႆႉၼႆ ပိူၼ်ႈလႆႈလဵၼ်ႈၼမ်ႉဢဝ်ၼႆ ဢၼ်ၼၼ်ႉၵေႃႈ သင်ၸိူဝ်ႉဝႃႈ ၼမ်ႉႁဝ်းၶႃႈႁႅၵ်ႈၼႃႇဢႃးလႃးၼႆ ဢမ်ႇလဵၼ်ႈၼမ်ႉ ထိုင်လူၼ်ႉလိူဝ်ၵေႃႈလႆႈ ႁဝ်းၶႃႈသႂ်ႇၵွၵ်းငိုၼ်းၵွၵ်းၶမ်းဢွၼ်ႇႁေ တႃႇတေဢဝ်ယၢင်ႇၵေႃႈ ဝႂ်ဢီႈသင်ၼၼ်ႉ ပိူၼ်ႈဢဝ်ဝႂ်ၶွၼ်ဢွၼ်ႇ ဝႂ်မၢၵ်ႇၶွၼ်ဢွၼ်ႇၼႆႉ ဝႂ်မၢၵ်ႇၵႃႇဢွၼ်ႇၼႆႉၼႆ ၸိူဝ်းၼၼ်ႉ ပိူၼ်ႈတေဢွၼ်ၵၼ်မႃးၸုပ်ႉၸုပ်ႉၼမ်ႉႁေ ၽႅတ်းပၼ်ၸိူင်ႉၼၼ်ၶႃႈၼႃႇ။ ႁဵတ်းၼၼ်ၵေႃႈလႆႈၼႆၶႃႈၼေႃႈ။ သင်ၸိူဝ်ႉဝႃႈမၼ်းၼမ်ႉႁႅၵ်ႈ သင်ၸိူဝ်ႉဝႃႈၼမ်ႉပဵင်းပေႃးယူႇၼႆတႄႉၵေႃႈ လဵၼ်ႈဢမ်ႇပဵၼ်သင်ၼႆၶႃႈၼေႃႈ။ ၵူၺ်းၵႃႈဝႃႈ ၼမ်ႉတီႈဢၼ်ႁဝ်းၶႃႈတေၵႂႃႇလဵၼ်ႈၼၼ်ႉ ၸွင်ႇမီးၵွင်ႉမီးငူၼ်ႉၼႆၵေႃႈ လူဝ်ႇလႆႈသႂ်ႇၸႂ်ႁေတူၺ်းပႃး ၵမ်းၵေႃႈပဵၼ်ၽေးၶႃႈၼေႃႈ။ ၵွပ်ႈဝႃႈၼမ်ႉၼႆႉ ပေႃးယူႇတီႈလၢႆႇဢၼ်ပိူၼ်ႈၶုတ်းႁႄႈၶုတ်းၶမ်းၼႆႉ ၼမ်ႉၼႆႉတိုၼ်းလီယဝ်ႉၶႃႈ။ ပေႃးၶႃႈမႃးတူၺ်းမိူၼ်ၸိူင်ႉတၢင်းသီႇပေႃႉ တၢင်းပိူၼ်ႈၶုတ်းၶမ်းၸိူဝ်းၼၼ်ႉၶႃႈၼႃႇ ၼမ်ႉတူႈ တၢင်းၼၼ်ႉၶႃႈၼႃႇ။ ပေႃးမိူၼ်ၼၼ်ၼႆ မၼ်းတေႁဵတ်းႁႂ်ႈၼမ်ႉၼႆႉမၼ်းလီယဝ်ႉၶႃႈ။ ၵွပ်ႈပိူဝ်ႈၼၼ်လႄႈ ႁႂ်ႈၾၢင်ႉယူႇ ၾၢင်ႉၸႂ်ၵၼ်ၽွင်ႈၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်း မိူၼ်ၸိူင်ႉဝႃႈ ၽုၵ်ႇသွမ်ႈၼႆၵေႃႈ တၢၼ်ႇလီၸႂ်ႉၶႅမ်ႇမီႇၵႄႇၼမ်ၵေႃႈ ႁႂ်ႈယွမ်းပၼ်ၽွင်ႈၼႆၶႃႈၼေႃႈ။ ပေႃးႁဝ်းၶႃႈၸႂ်ႉၶႅမ်ႇမီႇၵႄႇၼမ်ၼႃႇၼႆၵေႃႈ မၼ်းတေႁဵတ်းႁႂ်ႈလိၼ်ၼႆႉဢမ်ႇလီ။ ပေႃးဝႃႈလိၼ်လီယဝ်ႉၼႆ ပေႃးႁဝ်းၶႃႈတၵ်းၼမ်ႉႁႂ်ႈၵႂႃႇႁူတ်း မိူဝ်ႈၵႂႃႇႁူတ်းၼႆၵေႃႈ ၵႂႃႇႁူတ်းၼိူဝ်ၾင်ႇမၼ်းယူႇ ဢူၺ်းၵႃႈ ၼမ်ႉမၼ်းလႆလူင်းလူင်းမႃး မႃးၸူးၽႂ် မႃးၸူးၼမ်ႉၶိုၼ်း ၼမ်ႉၼႆႉဢမ်ႇလီထႅင်ႈယဝ်ႉၶႃႈ။ ၵွပ်ႈပိူဝ်ႈၼၼ် မၼ်းပၼ်ႇၵႂႃႇပၼ်ႇမႃးယူႇႁဵတ်းၼႆသေသေၶႃႈၼႃႇ ပီႈၼွင်ႉၶႃႈ။ မၼ်းမိူၼ်ဝႃႈပဵၼ်ၵူင်းပၼ်ႇလူင်ႁဵတ်းၼႆ။ ပေႃးဝႃႈၼမ်ႉလီၵေႃႈလိၼ် ပေႃးလိၼ်လီၵေႃႈၼမ်ႉလီ ပေႃးၼမ်ႉလီၵေႃႈလိၼ်လီ ပေႃးၼၼ်ၵေႃႈ တူဝ်မီးၸႂ်ၵေႃႈဢမ်ႇလီ တူဝ်မီးၸႂ်ဢၼ်ယူႇၼႂ်းၼမ်ႉၼႂ်းလိၼ်ၵေႃႈဢမ်ႇလီၸွမ်း။ ပေႃးဝႃႈဢမ်ႇလီၼႆ ၵူၼ်းဢၼ်ၵႂႃႇတိူဝ်ႉယူႇၵူႈဝၼ်း ဢၼ်ၵႂႃႇႁၼ်ယူႇၵူႈဝၼ်း ဢၼ်ၵႂႃႇသုတ်ႇဢၢႆလူမ်းယူႇၵူႈဝၼ်းၼၼ်ႉၵေႃႈ ဢမ်ႇလီၸွမ်းမိူၼ်ၵၼ်ၶႃႈ။ မၼ်းၵေႃႈပႃးၵၼ်လူႉမူတ်းၼႆၶႃႈၼႃႇ။ ယဝ်ႉထႅင်ႈလွင်ႈၼိုင်ႈ ဢၼ်ႁဝ်းၶႃႈၸၢင်ႈႁဵတ်းလႆႈ ဢၼ်ႁဝ်းၶႃႈၸၢင်ႈလူင်းမိုဝ်းႁဵတ်းလႆႈတႄႉၵေႃႈ ၼင်ႇႁိုဝ်ပေႃးတေဢမ်ႇ ၼင်ႇႁိုဝ်ၼမ်ႉ သၢႆၼမ်ႉဢၼ်ႁဝ်းၶႃႈယူႇၸမ်ၼၼ်ႉ ၼင်ႇႁိုဝ်မၼ်းပေႃးတေဢမ်ႇပဵၼ်ၵွင်ႉပဵၼ်ငူၼ်ႉၼၼ်ႉ ႁဝ်းၶႃႈလူဝ်ႇလႆႈမေႃပၼ်တၢင်းႁူႉၵၼ်ၼႆၶႃႈၼေႃႈ။ ဢမ်ႇဝႃႈတေပဵၼ်ၼႂ်းၼႃႈႁိူၼ်းလဵဝ်ၵၼ် ဢမ်ႇဝႃႈတေပဵၼ်ပီႈၼွင်ႉ ၸိူဝ်ႉၶိူဝ်းၵၼ် ဢမ်ႇဝႃႈတေပဵၼ်ဢူၺ်းၵေႃႉဢူၺ်းသႄႈၵၼ်ၼႆၵေႃႈ ဢွၼ်ၵၼ်ပိုၼ်ၽႄႈပၼ်ၵၼ် မိူၼ်ၸိူင်ႉၶႃႈလၢတ်ႈတူဝ်မိူဝ်ႈလဵဝ်ၼႆႉၶႃႈၼေႃႈ။ မိူၼ်ၸိူင်ႉဝႃႈပီႈၼွင်ႉၶႃႈၵေႃႈမိူၼ်ၵၼ် သင်ၸိူဝ်ႉဝႃႈမီးဢူၺ်းၵေႃႉဢူၺ်းသႄႈၼႆၵေႃႈ သင်ၸိူဝ်ႉဝႃႈၵႂႃႇႁၼ်မႅၼ်ႈႁႃႉ ဢမ်ႇႁၼ်မႅၼ်ႈၵေႃႈယဝ်ႉ မႄႈၼမ်ႉၼႆႉမၼ်းလမ်ႇလွင်ႈတႃႇၵူၼ်းပေႃးၵႃႈႁိုဝ်ၼႆ ႁႂ်ႈလၢတ်ႈၶဝ်လႆႈ ႁႂ်ႈပၼ်တၢင်းႁူႉၶဝ်လႆႈ ၼႆၶႃႈၼေႃႈ။ ႁႂ်ႈပၼ်တၢင်းႁူႉၶဝ် သၢႆ ႁဝ်းဝႃႈ မႄႈၼမ်ႉၵူႈသၢႆၼႆႉ မၼ်းပဵၼ်သၢႆၸႂ်ၶွင်လုမ်ႈၾႃႉ။ သၢႆၸႂ်ၶွင်လုမ်ႈၾႃႉ ႁႅင်းလႄႈဝႃႈၼၼ်ႉၼႃႇ မၼ်းၸွတ်ႇၵႂႃႇၵူႈတီႈလႄႈ မၼ်းၸွတ်ႇၸိုင်ႈ။ ယဝ်ႉၵေႃႈ ၵူၼ်းၼႆႉ တူဝ်မီးၸႂ်တင်းသဵင်ႈၼၼ်ႉ လႆႈပိုင်ႈၼိူဝ်ၼမ်ႉၼၼ်ႉႁေယူႇ။ မိူၼ်ၸိူင်ႉတႆးႁဝ်းၼႆႉၼႆႉ ပေႃးၶႃႈမႃးတူၺ်းပိုၼ်းတႆးႁဝ်းၼႆႉ မၼ်းၶၢႆႉယူႇၸွမ်းၼမ်ႉ ၸွင်ႇၸႂ်ႈၶႃႈ။ ၶၢႆႉယူႇၸွမ်းၼမ်ႉ တင်ႈတႄႇမိူဝ်ႈလႂ်မႃးလႂ်ၵေႃႈ တီႈလႂ်မီးၼမ်ႉၼႆ တေဢွၼ်ၵၼ်ယူႇၸွမ်းသၢႆၼမ်ႉၼၼ်ႉၵူၺ်း။ ၵႂႃႇတူၺ်းလႃႈ ပီႈၼွင်ႉတႆးၼႆႉ ႁဵတ်းတူင်ႈႁဵတ်းၼႃး ယွၼ်ႉပိူဝ်ႈႁဵတ်းတူင်ႈႁဵတ်းၼႃးလႄႈ ပေႃးဝႃႈမီးၼမ်ႉၵေႃႈ မၼ်းႁဵတ်းလႆႈ။ ၵွပ်ႈပိူဝ်ႈၼၼ်လႄႈ ယူႇၸွမ်းသၢႆၼမ်ႉၵူၺ်းၼၼ်ႉၶႃႈၼေႃႈ။ ၸင်ႇလႄႈ မီးမႃးပီႈၼွင်ႉတႆးႁဝ်း တႆးၶိုၼ်ဝႃႈ တႆးဢီႈသင်ဢီႈသင်ၼၼ်ႉ ၵမ်ႈၼမ်ၼႆႉ ဢဝ်မႄႈၼမ်ႉဝႃႈၼၼ်ႉၶႃႈၼေႃႈ။ မၼ်းၸႃႉတႆးလႅင် တႆးလမ်ၼႆ တႄႇၵႂႃႇၸိူဝ်းၼၼ်ႉၼႆႉ ၵမ်ႈၼမ်ဢဝ်သၢႆၼမ်ႉသေဝႃႈၼႆ ယင်းမီးပိုၼ်းမၼ်းမႃးၸိူင်ႉၼၼ်ၼၼ်ႉၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ တႆးလႄႈၼမ်ႉ ၼမ်ႉလႄႈတႆး မၼ်းၵေႃႈၵိုၵ်းၵၼ်မႃး။ ပေႃးထၢင်ႇဝႃႈၼၼ် ႁဵတ်းသင်ႁဝ်းသမ်ႉဢမ်ႇမေႃႁၼ်ၵႃႈၶၼ်ၼမ်ႉလႃႇၼၼ်ႉၶႃႈၼေႃႈ။ ပီႈၼွင်ႉတႆးႁဝ်းၶႃႈၼႆႉ မၼ်းၵိုၵ်းၼမ်ႉမႃး ၵိုၵ်းတူင်ႈၼႃးမႃးၼႆ ႁဵတ်းသင်ႁဝ်းႁႃး ၵူႈၵေႃႉသမ်ႉတိုၵ်ႉယူႇမဝ်ၵိၼ်မၢင်သေ တိုၵ်ႉႁဵတ်းႁႂ်ႈၼမ်ႉၼႆႉ ဝူၺ်ႇႁၢင်ႈထႅင်ႈယူႇလႃႇၼႆၶႃႈၼေႃႈ။ ဢၼ်ၼႆႉလူဝ်ႇလႆႈသႂ်ႇၸႂ်ၶႃႈၼႃႇ။ ယဝ်ႉၵေႃႈ သင်ၸိူဝ်ႉဝႃႈ မီးၵူၼ်းသေၸုမ်းၸုမ်း မီးၽူႈမီးဢမ်းၼၢတ်ႈသေၸုမ်းၸုမ်း မႃးႁဵတ်းႁႂ်ႈၼမ်ႉႁဝ်းဝူၺ်ႇႁၢင်ႈ ဢၼ်ၼႆႉၵေႃႈ ႁဝ်းၶႃႈလူဝ်ႇလႆႈၵႅတ်ႇၵင်ႈ လူဝ်ႇလႆႈဢွၵ်ႇသဵင်။ ၸိူင်ႉၶႃႈလၢတ်ႈၵႂႃႇမိူဝ်ႈၵႆႈ လၢႆးဢွၵ်ႇသဵင်လၢတ်ႈယဝ်ႉၶႃႈၼႃႇ လၢႆးဢွၵ်ႇသဵင် သင်ၸိူဝ်ႉဝႃႈ ဢမ်ႇလႆႈထွမ်ႇမႅၼ်ႈၼႆၵေႃႈ ၵႂႃႇယွၼ်းလင်ႁႂ်ႈထွမ်ႇၶိုၼ်းတီႈၼႂ်း Facebook YouTube လႆႈယူႇ။ တီႈၼႂ်း Facebook တႄႉၵေႃႈ မိူဝ်ႈလဵဝ်ၶႃႈႁဝ်းလၢႆႉဝႆႉတီႈၼႂ်း Shan News Radio ၼႆၶႃႈၼေႃႈ။ ၵူၺ်းၵႃႈဝႃႈ သင်ၸိူဝ်ႉဝႃႈ ၶႃႈလၢႆႉသူတ်းယဝ်ႉၵႂႃႇယဝ်ႉၼႆ ၶႃႈၶိုၼ်းတေဢဝ်ဝီႇတီႇဢူဝ်ႇႁူဝ်ၼႆႉ ၵႂႃႇတၢင်ႇၶိုၼ်းၼႂ်း Shan News Page ထႅင်ႈၵမ်းၼိုင်ႈ။ Shan News ႁဝ်းၶႃႈၼႆႉ မၼ်းတေမီးယူႇသၢမ်ၽဵတ်ႉၶႃႈ ပီႈၼွင်ႉၶႃႈ။ တေမီးၽဵတ်ႉသၢမ်ဢၼ်ၶႃႈၼႃႇ။ တေမီး Shan News Radio ဢေႇ Shan News Video ဢေႇ ယဝ်ႉၵေႃႈ Shan News ၼႆ လၵ်းလၵ်းထႅင်ႈဢၼ်ၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ မၢင်ၸိူဝ်းတေထၢမ်ဝႃႈ ဢလူဝ်း ပဵတ်ႉသူပႆႇမႃးၼမ်လႃႇၼႆ မၼ်းၼမ်ၶႃႈ။ မၼ်းတေယႅၵ်ႈဝႆႉပဵၼ် ဝီႇတီႇဢူဝ်ႇဢၼ်ၼိုင်ႈ ဝီႇတီႇဢူဝ်ႇဢၼ်ၼိုင်ႈ ယဝ်ႉၵေႃႈ တၢင်ႇၵူႈၸိူဝ်ႉၵူႈလွင်ႈဢၼ်ၼိုင်ႈႁႂ်ႈၼႆၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ၵႂႃႇပၼ်ႁႅင်း ၵႂႃႇတိတ်းတၢမ်းလႆႈယူႇၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ သိုဝ်ႇၶၢဝ်ႇ ၸုမ်းသိုဝ်ႇၶၢဝ်ႇတႆး ဢၼ်တႄႉၼႆၶႃႈၼေႃႈ ဢၼ်ႁဵတ်းပဵၼ်ၸုမ်းႁေ ႁဵတ်းဢွၵ်ႇမႃးၼႆႉ ၼႂ်းတႆးႁဝ်းၼႆႉ မၼ်းပေႃးသူႈမီးဢၼ်လႂ်ၶႃႈၼႃႇ။ မၢင်ၸိူဝ်းတႄႉ တေဝႃႈ ထွမ်ႇၶၢဝ်ႇၼႆ ၵႂႃႇထွမ်ႇဢၼ်ၸႂ်ႈၸုမ်း ဢၼ်ၸႂ်ႈသိုဝ်ႇ မၼ်းပဵၼ် ၶႆႈတေႃႇၵၼ်ၸိူင်ႉၼၼ်ၼႆၶႃႈၼႃႇ။ မၼ်းပဵၼ်ဢဝ်မႃးတေႃႇတႆႇၶႆႈၼႄၵၼ်ၵူၺ်း ၵူၼ်းၵေႃႉလဵဝ်ႁေ ၶႆႈၼႄၵၼ် မွၵ်ႈၵႃႈၼၼ်ႉၼႆ ပိူၼ်ႈႁွင်ႉသိုဝ်ႇ မၼ်းပဵၼ်သူဝ်ႇသျႄႇမီႇတီႇယႃႇ မၼ်းတေႃႇၶေႃႈမုၼ်းႁေ မႃးလၢတ်ႈမွၵ်ႈၵႃႈၼၼ်ႉၼႆၶႃႈၼေႃႈ။ ပေႃးဝႃႈသိုဝ်ႇၼႆ လူဝ်ႇလႆႈမီးပိူင်မီးလၵ်းၶွင်မၼ်းၶႃႈၼႃႇ။ မီးပိူင်မီးလၵ်း ၸိူင်ႉဝႃႈ ၸုမ်းၶၢဝ်ႇၽူႈတွႆႇႁွၵ်ႈၼႆ မၼ်းမီးဝီႇသျိၼ်ႇ မီႇသျိၼ်ႇ မၼ်းၶႂ်ႈၵႂႃႇၸူးလႂ် မၼ်းၶႂ်ႈႁဵတ်းသင်ၼႆ တႄႇၵႂႃႇၸိူင်ႉၼၼ်။ သင်ၸိူဝ်ႉပီႈၼွင်ႉၶႃႈ ၶႂ်ႈလဵပ်ႈႁဵၼ်းၼႆၵေႃႈ မႃးတီႈလုမ်းၽူႈတွႆႇႁွၵ်ႈၵေႃႈလႆႈၼႆၶႃႈၼေႃႈ။ ယိၼ်းလီႁပ်ႉတွၼ်ႈၵူႈၵေႃႉ။ ယဝ်ႉၵေႃႈ မၢင်ၸိူဝ်းတေဝႃႈ ၽူႈတွႆႇႁွၵ်ႈသူၼႆႉ ပဵၼ်ၸုမ်းၼၼ်ႉၸုမ်းၼႆႉ ၼႆ။ ပေႃးဝႃႈပဵၼ်ၸုမ်းၼၼ်ႉၸုမ်းၼႆႉ ပေႃးဝႃႈဢမ်ႇႁၢၼ်ႉၸႂ် ပေႃးဝႃႈႁၼ်ဝႃႈ ၸုမ်းၶၢဝ်ႇၽူႈတွႆႇႁွၵ်ႈၼႆႉ မၼ်းဢဵင်ၽၢႆႇ မၼ်းၸပ်းၽၢႆႇ ၼႆ မႃးလၢတ်ႈထိုင်တီႈလုမ်းၶႃႈ ၼႆၶႃႈၼေႃႈ။ ဢၼ်ၼႆႉမၼ်းပဵၼ်လွၵ်းလၢႆးဢၼ်ၼိုင်ႈ ဢၼ်တေႁဵတ်းႁႂ်ႈ ပီႈၼွင်ႉၶႃႈႁၢၼ်ႉၸႂ် တီႈၼႂ်းၵၢၼ်သိုဝ်ႇ ဢၼ်ၸုမ်းၶၢဝ်ႇၽူႈတွႆႇႁွၵ်ႈႁဵတ်းယူႇၵူႈဝၼ်းၼႆႉ ၼႆၶႃႈၼႃႇ။ ဢေႃႈၶႃႈ ပီႈၼွင်ႉၶႃႈ ဢၼ်ၶႃႈလၢတ်ႈမိူဝ်ႈၼႆႉတႄႉၵေႃႈ ပဵၼ်ၵဵဝ်ႇၵပ်းလွင်ႈမႄႈၼမ်ႉ ၼႆၶႃႈၼေႃႈ။ လွၵ်းလၢႆး တွၼ်ႈတႃႇတေထိင်းသိမ်းမႄႈၼမ်ႉ ႁၵ်ႉသႃမႄႈၼမ်ႉ ႁဵတ်းသင်လႄႈ မႄႈၼမ်ႉၼႆႉ သမ်ႉလမ်ႇလွင်ႈ ၼႆၶႃႈ ႁဝ်းလႆႈလၢတ်ႈၵႂႃႇ ပဵၼ်ၶၵ်ႉပဵၼ်တွၼ်ႈယဝ်ႉ ၼႆၶႃႈၼႃႇ။ ၵေႃႈ ယိၼ်းၸူမ်းပီႈၼွင်ႉၶႃႈ ၸိူဝ်းဢၼ်မႃးပၼ်ႁႅင်း ၼႆၶႃႈၼေႃႈ မႃးယူႇၸွမ်းၶႃႈၵႂႃႇ တေႃႇပေႃးယဝ်ႉ ၼႆၶႃႈၼေႃႈ။ ၼႂ်းယူႇထုပ်ႉမိူဝ်ႈၼႆႉ ၸွင်ႇမီး ၶႃႈယွၼ်းတူၺ်းၵွၼ်ႇၶႃႈၼႃႇ။ ၼႂ်းယူႇထုပ်ႉမိူဝ်ႈၼႆႉ ၸွင်ႇမီးၶွမ်းမႅၼ်ႉ။ ဢေႃႈ မိူဝ်ႈၼႆႉမီးၶွမ်းမႅၼ်ႉၶႃႈၼႃႇ။ ၶႃႈ ၵေႃႈဢမ်ႇပဵၼ်သင်ၶႃႈၼႃႇ။ သင်ၸိူဝ်ႉဝႃႈ ဢမ်ႇတူဝ်ႈတၼ်းလႃးလႃးၼႆၵေႃႈ ၵႂႃႇထွမ်ႇၶိုၼ်းတီႈၼႂ်းယူႇထုပ်ႉၵေႃႈလႆႈယူႇ။ ယူႇထုပ်ႉၵေႃႈပဵၼ် သျၢၼ်းၼိဝ်း ၵူၺ်းၶႃႈၼႃႇ။ သျၢၼ်းၼိဝ်း ၼႆၶႃႈ ၼႆၶႃႈ။ ဢေႃႈ ၵေႃႈၶဝ်ႈၵႂႃႇတူၺ်းတီႈၼၼ်ႈၼၼ်ႉလႆႈယူႇၼႆ။ တီႈၼႂ်းယူႇထုပ်ႉႁဝ်းၶႃႈၼၼ်ႉၵေႃႈ တၢင်ႇဝႆႉလၢႆသျႅၼ်းၶႃႈ။ ဢမ်ႇဝႃႈတေပဵၼ်ၶၢဝ်ႇႁွပ်ႈဝၼ်း ဢမ်ႇဝႃႈတေပဵၼ်ၶၢဝ်ႇၼႂ်းမိူင်းၼွၵ်ႈမိူင်း ဢမ်ႇဝႃႈတေပဵၼ်တၢင်းႁူႉၼမ်တၢင်းႁၼ်ၵႂၢင်ႈ ၼႆၶႃႈၼေႃႈ။ ဢမ်ႇဝႃႈတေပဵၼ်လွင်ႈႁႅင်းၵၢၼ် ဢမ်ႇဝႃႈတေပဵၼ်လွင်ႈၵၢၼ်ဝၢၼ်ႈၵၢၼ်မိူင်းၼႆ မီးမူတ်းၶႃႈၼႃႇ ပီႈၼွင်ႉၶႃႈ။ ပီႈၼွင်ႉၶႃႈ လူဝ်ႇလႆႈမီးၶၢဝ်းယၢမ်း ႁႂ်ႈၶဝ်ႈၵႂႃႇတူၺ်းၵူၺ်း ၼႆၶႃႈၼေႃႈ။ ယဝ်ႉၵေႃႈ ပေႃးၶႃႈမႃးတူၺ်း ၼႂ်းဝႅပ်ႉသၢႆႉၶႃႈၼေႃႈ ၼႂ်းဝႅပ်ႉသၢႆႉႁဝ်းၶႃႈ shannews.org ၼၼ်ႉၼႆၵေႃႈ ၵႂႃႇတဵၵ်းႁႃတူၺ်းႁႂ်ႈၼႆၵေႃႈ တူၺ်းလႆႈယူႇၼႆၶႃႈၼႃႇ။ မၼ်းတေမီး လူလိၵ်ႈ သင်ၸိူဝ်ႉဝႃႈ သူင်လူလိၵ်ႈတႆးၶႃႈၼႃႇ ၶဝ်ႈၵႂႃႇၼႂ်းဝႅပ်ႉသၢႆႉ ယဝ်ႉၵေႃႈလူလိၵ်ႈ ပေႃးဝႃႈႁဝ်းၶႃႈလူလိၵ်ႈၼႆၸိုင် ၸႂ်ႁဝ်းၶႃႈတေၼိမ် တၢင်းႁူႉၶႃႈၵေႃႈ တေတိူဝ်းမီးမႃးထႅင်ႈ။ ဢၼ်ႁဝ်းၶႃႈၵႆႉယၢမ်ႈဢွၵ်ႇတေႃးသ ဢၼ်ႁဝ်းၶႃႈၵႆႉယၢမ်ႈၸႂ်လမ် ဢၼ်ႁဝ်းၶႃႈၵႆႉယၢမ်ႈၸႂ်လမ် ၵႆႉၸႂ်ပိတ်းၸႂ်ပွတ်း ၸိူဝ်းၼၼ်ႉတေႁၢႆၶႃႈၼႃႇ။ ပီႈၼွင်ႉၶႃႈ ဢမ်ႇယုမ်ႇ လူတူၺ်းၶႃႈလႃႈ လူလိၵ်ႈၼႆႉ။ ဢမ်ႇဝႃႈလူလိၵ်ႈၽူႈတွႆႇႁွၵ်ႈၵူၺ်းၼင်ႇၵဝ်ႇ လူလိၵ်ႈတၢင်ႇဢၼ်ၵေႃႈလႆႈၶႃႈ။ လူလိၵ်ႈယဝ်ႉ လူၶၢဝ်ႇပႃး။ ပေႃးဝႃႈလူၶၢဝ်ႇပႃးၼႆၵေႃႈ ႁဝ်းၶႃႈတေႁူႉၶိုတ်းတၼ်းဝႃႈ ဢေႃႈ မိူင်းတႆးႁဝ်းပဵၼ်ၸိူင်ႉၼႆဝႆႉၼႆ ၼႆၶႃႈၼေႃႈ။ သင်ၸိူဝ်ႉဝႃႈပဵၼ်တႆးသေ ႁဝ်းၶႃႈသမ်ႉ ပၵ်းၸႂ်ၼိူဝ်မိူင်းတႆး ၼိူဝ်လွင်ႈမိူင်းတႆးၼႆ မၼ်းမိူၼ်ဝႃႈႁဝ်းၵိူတ်ႇမႃးၵေႃႈ မၼ်းမိူၼ်ၼူၵ်ႉၽၢတ်ႇၽုင်ၶႃႈၼေႃႈ။ မၼ်းၵဵဝ်ႇၵၼ်တင်းမိူင်းတႆးဢိတ်းၼႆ ဢမ်ႇၶႂ်ႈပဵၼ်ၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ မၼ်းတိုၵ်ႉၵဵဝ်ႇႁဝ်းယူႇ။ မိူင်းတႆးၼႆႉ ႁဝ်းၵႂႃႇယူႇတီႈမိူင်းလႂ်ၵေႃႈယဝ်ႉ ၼင်ႇႁိုဝ်ပေႃးတေႁူႉငဝ်းလၢႆးဝၢၼ်ႈမိူင်းႁဝ်းၼၼ်ႉၼႆ ယူႇလၢႆလၢႆ မၼ်းႁူႉၶႃႈ။ ၵွပ်ႈပိူဝ်ႈၼၼ်လႄႈ ၶဝ်ႈၵႂႃႇတီႈၼႂ်းဝႅပ်ႉသၢႆႉ ၽူႈတွႆႇႁွၵ်ႈသေ ၵႂႃႇလူတူၺ်း ၵႂႃႇဢၢၼ်ႇတူၺ်း။ ၽူႈတွႆႇႁွၵ်ႈၼႆႉ မၼ်းတေမီးယူႇလၢႆဝႃးသျိၼ်းၶႃႈဢေႃႈ။ တေမီးယူႇလၢႆၽႃႇသႃႇၶႃႈ။ တေမီးၽၢႆႇဢင်းၵိတ်ႉ ၽၢႆႇမၢၼ်ႈ ၽၢႆႇတႆးၼႆၶႃႈၼႃႇ။ တေမီးယူႇသၢမ်ၽႃႇသႃႇၼႆၶႃႈ။ ၵမ်ႈၽွင်ႈၵေႃႈတေဝႃႈ ႁႄႉဝႃႈ သူပဵၼ်ၶၢဝ်ႇတႆးဝႃႈ သူဢမ်ႇတႅမ်ႈႁႅင်းလိၵ်ႈမၢၼ်ႈ။ ပေႃးထၢၼ်ႈဝႃႈ ဢမ်ႇတႅမ်ႈလိၵ်ႈမၢၼ်ႈ သမ်ႉတေဢဝ်ဢီႈသင်ၵႂႃႇ ၵႂႃႇတေႃႇသူႈပိူၼ်ႈၶႃႈလႃႇၼေႃႈ။ ဢၼ်မိူဝ်ႈလဵဝ်ၼႆႉ ၵၢၼ်ဝၢၼ်ႈၵၢၼ်မိူင်း မၼ်းပဵၼ်မၢၼ်ႈၸတ်းပွင်ယူႇသဵင်ႈမူတ်း။ ပေႃးဝႃႈႁဝ်းၶႃႈဢမ်ႇၸႂ်ႉလွၵ်းၼႆႉၵႂႃႇၼႆၵေႃႈ မၼ်းၵေႃႈမိူၼ်ဝႃႈ ႁဝ်းဢမ်ႇႁဵတ်းႁႂ်ႈလုမ်ႈၾႃႉႁူႉၸွမ်းၵူၺ်းၶႃႈၼႃႇ။ မၼ်းၸိူင်ႉဢင်းၵိတ်ႉ လိၵ်ႈဢင်းၵိတ်ႉၸိူဝ်းၼႆႉ မၼ်းၸိူင်ႉ ပေႃးဝႃႈလိၵ်ႈမၢၼ်ႈၼႆတႄႉၵေႃႈ တႃႇႁဝ်းၶႃႈတေမီးၸၼ်ႉၼႂ်းၸိုင်ႈမိူင်း တႃႇႁဝ်း တႃႇသိုဝ်ႇၶၢဝ်ႇၼႂ်းတႆးႁဝ်းၼႆႉ ပေႃးတေၶိုတ်းၸၼ်ႉ ၸိုင်ႈမိူင်းၼိုင်ႈဢၼ်ၼၼ်ႉၼႆ ႁဝ်းၶႃႈယင်းလူဝ်ႇမီးလိၵ်ႈၶွင်ဢၼ်ပိူၼ်ႈၸႂ်ႉ ၸိုင်ႈမိူင်းလႂ်ၸိုင်ႈမိူင်းၼၼ်ႉၼႆၶႃႈၼေႃႈ။ လိၵ်ႈဢင်းၵိတ်ႉႁမ်ႉ တွၼ်ႈတႃႇလႆႈပိုတ်ႇႁူပိုတ်ႇတႃပၼ်ၵူၼ်းၼွၵ်ႈမိူင်း ႁႂ်ႈပေႃးႁူႉဝႃႈ မိူင်းတႆးႁဝ်းၼႆႉမီး ထူပ်းၽေးဝႆႉၸိူင်ႉၼႆ ၼႆ ၼင်ႇႁိုဝ်ၶဝ်ပေႃးတေႁူႉၸွမ်းၼၼ်ႉၼႃႇ လႆႈႁဵတ်းပၼ်ၵူၼ်းၼွၵ်ႈမိူင်းႁႂ်ႈႁူႉၸွမ်း ၼႆၶႃႈၼေႃႈ။ လိၵ်ႈတႆးၼၼ်ႉသမ်ႉ တွၼ်ႈတႃႇပီႈၼွင်ႉတႆးႁဝ်း ပေႃးတေမီးတၢင်းႁူႉၼမ်တၢင်းႁၼ်ၵႂၢင်ႈ ၼင်ႇႁိုဝ်တႆးႁဝ်းၵေႃႈ မီးသိုဝ်ႇၶၢဝ်ႇလူင်ဢၼ်ၼိုင်ႈ တႃႇမိူင်းတႆးႁဝ်းမီးၸိူင်ႉၼႆ ၼႆ ႁႂ်ႈပေႃးမီးၸႂ်ၸိူင်ႉၼၼ်ၶႃႈၼႃႇ။ မၢင်ပွၵ်ႈမႃးၼႆႉ တေၸၢင်ႈၼႃႈလဵၵ်ႉၶႃႈၼႃႇ။ သင်ၸိူဝ်ႉဝႃႈ မီးသိုဝ်ႇၶၢဝ်ႇတႆးႁဝ်းယဝ်ႉၼႆ တေၸၢင်ႈၼႃႈလဵၵ်ႉၶႃႈၼႃႇ။ ၼႃႈလဵၵ်ႉၸိူင်ႉႁိုဝ်လႃႇၼႆ ပေႃးၵႂႃႇၵႂႃႇတူၺ်းသိုဝ်ႇပိူၼ်ႈၼႆ ဢဝ်လူး ပိူၼ်ႈဝႆး ပိူၼ်ႈလႅတ်း ပိူၼ်ႈၶႅၼ်ႇၶႃႈ ပီႈၼွင်ႉၶႃႈ။ ဢမ်ႇဝႃႈတေပဵၼ်သိုဝ်ႇပဢူဝ်း ဢမ်ႇဝႃႈတေပဵၼ်သိုဝ်ႇၶၢင်ၶႃႈၼေႃႈ၊ ဢမ်ႇဝႃႈတေပဵၼ်သိုဝ်ႇမွၼ်း၊ ဢမ်ႇဝႃႈတေပဵၼ်ရၶႅင်ႇ ၸိူဝ်းၼႆႉ ပိူၼ်ႈဢွၼ်ၵၼ်ႁုၼ်ႈမုၼ်းၶိုၼ်ႈမႃးဝႆးၽႂ်းၽႂ်းၼႆၶႃႈၼေႃႈ။ ၵူၺ်းၵႃႈဝႃႈ ပေႃးဝႃႈတႆးႁဝ်း ယိုင်ႈယူႇယိုင်ႈယွပ်ႈၵၼ်ၵႂႃႇ ႁဝ်းသမ်ႉပၼ်ႁႅင်းၵၼ်လႆႈၵေႃႈ ဢၼ်ၼႆႉ မၼ်းတုမ်ႉတိူဝ်ႉသရေႇၼႃႈတႃႁဝ်းၶႃႈ ပီႈၼွင်ႉတႆးၵူႈၵေႃႉၼႆၶႃႈၼႃႇ။ ဢမ်ႇၸႂ်ႈဝႃႈ ၸုမ်းၽူႈတွႆႇႁွၵ်ႈၵူၺ်းၼႃႇ။ ၵွပ်ႈပိူဝ်ႈၼၼ်လႄႈ သင်ၸိူဝ်ႉဝႃႈ မီးၶၢဝ်ႇမီးငၢဝ်းၼႆ ၵမ်ႉထႅမ်မႃးပၼ်ၽွင်ႈ လၢတ်ႈမႃးပၼ်ၽွင်ႈၼႆၶႃႈၼေႃႈ။ ႁဝ်းၶႃႈယႃႇပေပေႃးထီႇဢဵၼ်ထီႇႁႅင်းႁဝ်းၶႃႈၼႆၶႃႈၼေႃႈ။ ၵေႃႈဢမ်ႇပဵၼ်သင်ၶႃႈ ဢၼ်တေႃႇတႄႉ ဢမ်ႇတၼ်းလႃးလႃးၼႆၵေႃႈ တေႃႇတႄႉမႃးတူၺ်း မိူဝ်ႈၶႃႈလၢတ်ႈႁႃႉ မိူဝ်ႈၶႃႈလၢတ်ႈတႄႉ ဢမ်ႇၸႂ်ႈ မိူဝ်ႈမီးလၢႆးၵၢၼ်သေဢၼ်ႁႃႉၼႆ တႄႉၵႂႃႇၸိူင်ႉၼႆၵေႃႈ မႃးပၼ်ႁႅင်းၼႆ တႄႉၵႂႃႇၸိူင်ႉၼႆၵေႃႈ ယိၼ်းၸူမ်းယဵၼ်ၼမ်ၼႆၶႃႈ ဢေႃႈ ပီႈၼွင်ႉၶႃႈ။ ပေႃးၼၼ်ၼႆ ၶၢဝ်းယၢမ်းၶႃႈၵေႃႈ မူတ်းယဝ်ႉၼႆၶႃႈၼေႃႈ။ ၶၢဝ်းယၢမ်းၶႃႈၵေႃႈ မူတ်းယဝ်ႉၼႆလႄႈ ၶႃႈႁဝ်းၸၢႆးသႅင်ယွတ်ႈ တေယွၼ်းလိုဝ်ႈဝႆႉမွၵ်ႈၵႃႈၼႆႉၵွၼ်ႇၼႆၶႃႈၼေႃႈ။ သင်ၸိူဝ်ႉဝႃႈ ၶႃႈႁဝ်းလၢတ်ႈၵႂႃႇလႄႈ မီးတီႈၽိတ်းတီႈပိူင်ႈ တီႈႁိူင်ႈတီႈၵိူင်းၼႆၵေႃႈ ၶႅၼ်းတေႃႈ ပူတ်းပႆႇဝၢင်းၶႂၢင်းပၼ် ၶႃႈႁဝ်း ယႂ်ႇၼမ်သေၵမ်းၼႆၶႃႈၼႃႈ။ ၵမ်ႈၼမ်တႄႉၵေႃႈ ဢိင်ၼိူဝ်ၸႂ်ႁၵ်ႉလိၵ်ႈလၢႆးၸဝ်ႈၵဝ်ႇ ၸႂ်ႁၵ်ႉၾိင်ႈထုင်းၸဝ်ႈၵဝ်ႇ ၸႂ်ႁၵ်ႉၽႃႇသႃႇၵႂၢမ်းလၢတ်ႈၸဝ်ႈၵဝ်ႇသေ လၢတ်ႈၵႂႃႇၵူၺ်းၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ် သင်ၸိူဝ်ႉဝႃႈ မီးၶေႃႈပၼ်တၢင်းႁၼ်ထိုင် မီးၶေႃႈၶႂ်ႈပၼ်ၾၢင်ႉၼႆၶႃႈၼေႃႈ လၢႆးလၢတ်ႈၵႂၢမ်းၶႃႈပႆႇၶႅမ်ႉ ႁႂ်ႈၸႂ်ႉပၼ်ၶေႃႈၼၼ်ႉၶေႃႈၼႆႉလႄႈၼႆ တႄႇၵႂႃႇၸိူဝ်းၼႆႉ ၼၼ်ႉၵေႃႈ ထႅင်ႈပွၵ်ႈမႃး ႁႂ်ႈလၢတ်ႈပၼ်လွင်ႈၼၼ်ႉလွင်ႈၼႆႉလႄႈၼႆ တႄႇၵႂႃႇၸိူဝ်းၼႆႉၵေႃႈ ႁႂ်ႈဢွၼ်ၵၼ် ၶွမ်းမႅၼ်ႉမႃးလၢတ်ႈပၼ်လႆႈၼႆၶႃႈၼေႃႈ ပီႈၼွင်ႉၶႃႈ။ ပေႃးၼၼ် ႁဝ်းၶႃႈ တေယွၼ်းၵိုတ်းလိုဝ်ႈဝႆႉတီႈၼႆႈၵွၼ်ႇၶႃႈ။ မႂ်ႇသုင်ၶႃႈ မႂ်ႇသုင်။ ႁဝ်းၶႃႈထူပ်းၵၼ်ထႅင်ႈ ဝူင်ႈၼႃႈ ဝၼ်းၽတ်းၶႃႈၼႃႈ။ ဝၼ်းၽတ်းၼႆႉ ၶႃႈၸၢႆးသႅင်ယွတ်ႈ တေမႃးဢွၵ်ႇလၢႆးၵၢၼ်ၵူႈဝူင်ႈၼႆၶႃႈဢေႃႈ။ ၾၢင်ႉ ထုၵ်ႇလွၵ်ႇလႅၼ်ၵိၼ်ငိုၼ်းတၢင်းဢွၼ်ႊလၢႆႊသေ ႁဵတ်းႁႂ်ႈၸၢတ်ႈပၢၼ်လူႉသုမ်းၼႆႉ မီးမႃးၼမ်ၼႃႇယဝ်ႉ။ လူင်းတိုၼ်းလၢင်းတၢင်းဢွၼ်ႊလၢႆႊသေ ထိုင်တီႈပေႃးမၢၵ်ႈမီးလီပဵၼ်ၼႆ ဢမ်ႇတွၼ်ႈမီး။ ယႃႇယုမ်ႇသေ ဢူၼ်းသူင်ႇငိုၼ်းပၼ် ၸုမ်းၵူၼ်းလွၵ်ႇလႅၼ်ၵိၼ်ငိုၼ်းမႃးတၢင်းဢွၼ်ႊလၢႆႊလႃႈ။ ၼႂ်းမိူင်းၵူၼ်းၵၢင်ၼႆႉ ဢမ်ႇမီးၽႂ်တေၸႅၵ်ႇပၼ်ငိုၼ်းၵၼ်လၢႆလၢႆ။